မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ မီး မႂ်ႇသုင်ၶႃႈ မႂ်ႇသုင်ၶႃႈ ၸွင်ႇလႆႈယိၼ်း။ သၢဝ်တႆးမိူင်းၵိုင်ၼႆဝႃႇ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ မီး လႆႈယိၼ်းသဵင်ယဝ်ႉၶႃႈၼေႃႈ။ မႂ်ႇသုင် တႆးၵေႃႉၵူႈၵေႃႉ၊ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၵႃႇရဝၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ သြႃႇမိူင်းလီ ဢွၵ်ႇလၢႆးၵၢၼ် မိူဝ်ႈၼႆႉ ႁၢင်ႈႁႅၼ်းမႃး ပုၼ်ႈတႃႇ ၸဵတ်းလုၵ်ႈဝၼ်း။ မိူဝ်ႈၼႆႉ ပဵၼ်ပုၼ်ႈတႃႇတၢင်းႁူႉ ၸဵတ်းလုၵ်ႈဝၼ်း။ ၵူၼ်းႁဝ်းၵိူတ်ႇမႃး မီး 7 ဝၼ်း၊ ၵူၺ်းၵႃႈ ၽၢႆႇသြႃႇၶဝ်သမ်ႉဝႃႈ ၸဵတ်းလုၵ်ႈဝၼ်း ပၢႆယႃႇႁူႉ ၼႃႇ၊ ၸဵတ်းလုၵ်ႈဝၼ်း ပၢႆယႃႇႁူႉ။ မႃးထႅင်ႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ။ မိူဝ်ႈၼႆႉ ၶႃႈဢဝ်ၶေႃႈမုၼ်း ၵပ်းၵၢႆႇလူၺ်ႈ ၸဵတ်းလုၵ်ႈဝၼ်း မႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ် ထွမ်ႇၸွမ်းၵၼ်ၵႂႃႇတူၺ်းၶႃႈၼေႃႈ။ ဝၼ်းၼိုင်ႈလႄႈဝၼ်းၼိုင်ႈ လႆႈဝႃႈ ပေႃးတူၺ်းၼႂ်းၵျၢမ်းၼႆႉ ၶုၼ်သၢင် ၼႃႇ ၶုၼ်သၢင် ဢၼ်ၵႂၢမ်းတႆးႁဝ်းဝႃႈ သၢင်ၵေႃႇၽႃႉ လႃႉၵေႃႇမိူင်း ၼႆဝႃႈ။ သၢင်ၵေႃႇၽႃႉ သၢင်ၶဝ်ၼႆႉ ႁဵတ်းဝႆႉယဝ်ႉ။ သၢင်ၼႆႉ မီးသၢမ်ၸဝ်ႈၼႃႇ၊ သၢင်ၼႆႉ မီးသၢမ်ၸဝ်ႈ။ ၶုၼ်သၢင်သၢမ်ၸဝ်ႈၼႆႉ မိူဝ်ႈတႄႇၼႆႉ မီးၸဝ်ႈလဵဝ်ၵူၺ်း၊ မီးၶုၼ်သၢင် ၶုၼ်သၢင်လူင် ၼႆဝႃႈ။ ၶုၼ်သၢင်လူင်ၼႆႉၵေႃႈ ပိူဝ်ႈဝႃႈ လူဝ်ႇႁဵတ်းၵူႈမဵဝ်းၵူႈမဵဝ်း ၵၢၼ်ငၢၼ်းၼမ်၊ ပေႃးဝႃႈ ၵၢၼ်ငၢၼ်းၼမ်ၼႆ သမ်ႉလူဝ်ႇႁဵတ်းၵူႈၽၢႆႇၵူႈတၢင်း၊ လူဝ်ႇႁဵတ်းၵူႈလွင်ႈၵူႈမဵဝ်းလႄႈ ၸဝ်ႈၶုၼ်သၢင်လူင် ၸင်ႇၵွႆႈ ၽၢၼ်ႇသွင်း ပဵၼ်မႃးထႅင်ႈ သွင်ၸဝ်ႈ၊ ပဵၼ်မႃးထႅင်ႈသွင်ၸဝ်ႈ သေတင်းမူတ်း ၸင်ႇလႆႈမီးသၢမ်ၸဝ်ႈ။ ၸဝ်ႈၶုၼ်သၢင်လူင် ၼႃႇ၊ ၸဝ်ႈၶုၼ်သၢင်လူင် ပႃးထီႉၼိုင်ႈၼႆႉ ႁွင်ႉဝႃႈ ၸဝ်ႈၶုၼ်သၢင်ၸီႇဝ ၼႃႇ၊ ၶုၼ်သၢင်ၸီႇဝၼႆႉ ပဵၼ်ၶုၼ်သၢင်လူင်။ ယဝ်ႉၵေႃႈ ၸဝ်ႈၶုၼ်သၢင်ၸီႇဝ ၸင်ႇၵွႆႈဝႃႈ ၵွပ်ႈပိူဝ်ႈၼႃႈတီႈၵၢၼ်ငၢၼ်းၼမ် လူဝ်ႇႁဵတ်းၼမ် လူဝ်ႇႁဵတ်းလူဝ်ႇသၢင်ႈၼမ် လူဝ်ႇၶိုင်ပွင်ၼမ် လူဝ်ႇပူၵ်းပွင်ၼမ် ၼႂ်းမိူင်းလေႃးၵၼႆႉ ၸင်ႇၵွႆႈ ၽၢၼ်ႇသၢင်းဢွၵ်ႇမႃးထႅင်ႈ ၼႃႇ။ ၼႂ်းဝၼ်းလဵဝ်ၵၼ် ၽၢၼ်ႇမႃးထႅင်ႈသွင်ၵေႃႉ ပဵၼ်မႃးသၢမ်ၵေႃႉ။ ၵေႃႉထီႉၼိုင်ႈ ၸဝ်ႈၶုၼ်သၢင်ၸီႇဝ ပႃးထီႉၼိုင်ႈ ၸဝ်ႈထီႉၼိုင်ႈၼႆႉ ၸဝ်ႈၶုၼ်သၢင်လူင် ၶုၼ်သၢင်လူင်ၸီႇဝ။ ၵမ်းၼႆႉသမ်ႉ သွင်ၸဝ်ႈၼႆႉသမ်ႉဝႃႈ ၸဝ်ႈၶုၼ်သၢင်သီႇၼႃႇ ၸဝ်ႈၶုၼ်သၢင်ဝိသၼု ၼႆႉ ၶဝ်မီးသၢမ်ၸဝ်ႈ။ ၵမ်းၼႆႉသမ်ႉ ႁဝ်းမႃးတူၺ်းဝႃႈ 7 လုၵ်ႈဝၼ်းၼႆႉ ၸဝ်ႈၶုၼ်သၢင်လူင်ၶဝ်ၼၼ်ႉ ႁဵတ်းႁိုဝ်ႁဵတ်းဝႆႉၼႃႇ။ ဢၼ်ၼႆႉ ၶဝ်ၸဝ်ႈတႅမ်ႈဝႆႉဝႃႈ ၸဝ်ႈၶုၼ်သၢင်လူင်ၼႆႉ ၸဝ်ႈၶုၼ်သၢင်လူင်ၼႆႉ လႆႈဢဝ်ၼူၵ်ႉႁုင်ႉၼႃႇ လႆႈဢဝ်ၼူၵ်ႉႁုင်ႉႁူၵ်းတူဝ် ၼူၵ်ႉႁုင်ႉ ဢၼ်တၢႆယဝ်ႉ ႁႄႉဢွၵ်ႇလႄႈ လုပ်ႇမၼ်း ပဵၼ်ၵွင် ပဵၼ်ၵွင်ဝႆႉ တႃႇႁူၵ်းၵွင် ဢဝ်မႃးတမ်ပဵၼ်ၽွင်။ ပေႃးတမ်ပဵၼ်ၽွင်ယဝ်ႉ ၸွၵ်းသႂ်ႇၼႂ်းၽႅၼ်ႇၽိူၵ်ႇၽႅၼ်ႇလႅင် ဢဝ်ၼမ်ႉၸိုမ်းသႅင်သႂ်ႇ လႄႈ လႆႈပဵၼ်မႃး ၵႃလူၼ်ႇႁူၵ်းတူဝ်ၼႃႇ လႆႈပဵၼ်မႃး ၵႃလူၼ်ႇႁူၵ်းတူဝ်။ ၼႆႉပဵၼ်ဝၼ်းဢႃးတိတ်ႉ ၵႃလူၼ်ႇ ပဵၼ်ဢၼ်ထီႉၼိုင်ႈ ဢၼ်ၸဝ်ႈၶုၼ်သၢင်လူင်ႁဵတ်းဢွၵ်ႇမႃး လႄႈ ပဵၼ်မႃးၵႃလူၼ်ႇ။ ၵႃလူၼ်ႇၼႆႉ ပဵၼ်ထီႉၼိုင်ႈၼႃႇ ၼႂ်းလုမ်ႈၾႃႉၼႆႉ ပဵၼ်ထီႉၼိုင်ႈ မိူၼ်ၼင်ႇတႃဝၼ်း မိူၼ်ၼင်ႇတႃဝၼ်း ဢမ်ႇမီးၽႂ်တႅၵ်ႈလႆႈ ဢမ်ႇမီးၽႂ်မိူၼ်လႆႈ။ ၵႃလူၼ်ႇၼႆႉ မိူၼ်တႃဝၼ်း ပၼ်သၢႆလႅင်းပိူၼ်ႈ ၸွႆႈထႅမ်ပိူၼ်ႈ ၸွႆႈလိူဝ်ပိူၼ်ႈ။ ယဝ်ႉၵေႃႈ ပဵၼ်ထီႉၼိုင်ႈ ၼႂ်းၵႃလူၼ်ႇႁူၵ်းတူဝ် ပုၼ်ႈတႃႇၵူၼ်းဝၼ်းဢႃးတိတ်ႉ။ ၵမ်းၼႆႉသမ်ႉ ပဵၼ်ႁၢင်ႈၵူၼ်းၼႃႇ ပဵၼ်ႁၢင်ႈၵူၼ်းၸၢႆး လႆႈၶီႇၵႃလူၼ်ႇဝႆႉၼႃႇ ပုၼ်ႈတႃႇပႂ်ႉဝၼ်းဢႃးတိတ်ႉ ယူႇဝႆႉ ၸဵင်ႇႁွင်ႇဝၼ်းဢွၵ်ႇၼႃႇ ယူႇဝႆႉၸဵင်ႇႁွင်ႇဝၼ်းဢွၵ်ႇ ၼႃႇၶႃႈ။ ၼႆႉ ပုၼ်ႈတႃႇဝၼ်းဢႃးတိတ်ႉ။ ၵမ်းၼႆႉသမ်ႉ ပုၼ်ႈတႃႇဝၼ်းၸၼ် ပဵၼ်တူဝ်သွင်။ ဝၼ်းၸၼ်ပဵၼ်တူဝ်သွင်သမ်ႉ ဝၼ်းၸၼ်တူဝ်သွင်ၼႆႉ လႆႈဢဝ်လုပ်ႇၼႃႇ လႆႈဢဝ်လုပ်ႇၼၢင်းၾႃႉ 15 ၵေႃႉၼႃႇ ဢဝ်လုပ်ႇၼၢင်းၾႃႉ 15 ၵေႃႉ မၢင်တီႈၵေႃႈဝႃႈ ဢဝ်လုပ်ႇပၢင်တၢႆး 15 တူဝ် ၼႆၵေႃႈဝႃႈ တမ်ပဵၼ်ၽွင်ၼႃႇ လုပ်ႇလၢႆလၢႆ တမ်ပဵၼ်ၽွင် ၸွၵ်းသႂ်ႇၼႂ်းၽႅၼ်ႇၽိူၵ်ႇၽႅၼ်ႇလႅင် ဢဝ်ၼမ်ႉၸိုမ်းသႅင်ယွတ်ႇသႂ်ႇလႄႈ ပဵၼ်မႃး သိူဝ် 15 တူဝ်ၼႃႇ ပဵၼ်မႃးသိူဝ် 15 တူဝ်။ ယဝ်ႉၵေႃႈ ၸင်ႇၵွႆႈဢဝ်ၵူၼ်းႁဝ်းၼႆႉ ၶီႇဝႆႉၼိူဝ်လင်သိူဝ်သေလႄႈ ပဵၼ်ၵူၼ်းၸၢႆး တူဝ်ၼႆႉ ပဵၼ်သီၶမ်း မီးႁွၵ်ႇ မီးလႅဝ်း ယူႇဝႆႉၼိူဝ်လင်သိူဝ် 15 တူဝ် ပဵၼ်ဝႆႉ သိူဝ် 15 တူဝ်။ လႆႈဢဝ်လုပ်ႇၼၢင်းၾႃႉ 15 ၵေႃႉသေ ႁဵတ်းမႃး။ ၵွပ်ႈပိူဝ်ႈၼၼ် သိူဝ်ၼႆႉ ပဵၼ်တူဝ်သွင် ၵွပ်ႈပိူဝ်ႈႁဵတ်းမႃးပွၵ်ႈထီႉသွင်။ ထီႉၼိုင်ႈၼႆႉ ႁဵတ်းပဵၼ်ၵႃလူၼ်ႇ၊ ထီႉသွင်ၼႆႉ ႁဵတ်းပဵၼ်သိူဝ်။ ထီႉသွင်ၼႆႉ ဢဝ်လုပ်ႇၼၢင်းၽႃႉ 15 ၵေႃႉ မႃးတမ်ပဵၼ်ၽွင် ၸွၵ်းၼႂ်းၽႅၼ်ႇၽိူၵ်ႇၽႅၼ်ႇၶၢဝ် ၽႅၼ်ႇလႅင်ၽႅၼ်ႇၶၢဝ် ယဝ်ႉၵေႃႈ ဢဝ်ၼမ်ႉၸိုမ်းသႅင်ယွတ်ႇသႂ်ႇ ပဵၼ်မႃးသိူဝ် 15 တူဝ်။ တူဝ်ၼိုင်ႈ ပဵၼ်ထၢတ်ႈၾႆး၊ တူဝ်သွင် ပဵၼ်ထၢတ်ႈၼမ်ႉ ႁဵတ်းၼႆ မၵ်းမၼ်ႈမႃး။ ၵမ်းၼႆႉ မႃးထိုင် ၶေႃႈထီႉသၢမ်။ ၶေႃႈထီႉသၢမ်ၼႆႉ ၸဝ်ႈၶုၼ်သၢင်လူင် ဢဝ်လုပ်ႇၵႂၢႆး၊ ၸဝ်ႈၶုၼ်သၢင်လူင် ဢဝ်လုပ်ႇၵႂၢႆး၊ ၵႂၢႆးၼႃႇ ၵႂၢႆးဢၼ်ပိူၼ်ႈထႆၼႃးၼၼ်ႉ ဢဝ်လုပ်ႇၵႂၢႆးတၢႆ ပႅတ်ႇတူဝ်ၼႃႇ၊ ဢဝ်လုပ်ႇၵႂၢႆး ဢၼ်တၢႆယဝ်ႉ ပႅတ်ႇတူဝ် မႃးတမ်ပဵၼ်ၽွင်။ ပေႃးတမ်ပဵၼ်ၽွင်ယဝ်ႉ ၸွၵ်းသႂ်ႇၼႂ်းၽႅၼ်ႇၽိူၵ်ႇၽႅၼ်ႇလႅင် ဢဝ်ၼမ်ႉၸိုမ်းသႅင် ယွတ်ႇသႂ်ႇလႄႈ ပဵၼ်မႃးသၢင်ႇသီႈ ပႅတ်ႇတူဝ်ၼႃႇ၊ ပဵၼ်မႃးသၢင်ႇသီႈ ပႅတ်ႇတူဝ် သေ ႁဵတ်းၵူၼ်းၶီႇဝႆႉ ၼိူဝ်လင်သၢင်ႇသီႈ သေၼႆႉ ပဵၼ်မႃး သၢင်ႇသီႈ ပႅတ်ႇတူဝ်။ တူဝ်ဢင်းၶၢၼ်း ပဵၼ်ထၢတ်ႈလူမ်း ဝႃႈၸိူင်ႉၼႆ။ တူဝ်ၼိုင်ႈ ပဵၼ်ထၢတ်ႈၾႆး၊ တူဝ်သွင် ပဵၼ်ထၢတ်ႈၼမ်ႉ၊ တူဝ်သၢမ် ပဵၼ်ထၢတ်ႈလူမ်း၊ ၵူၼ်းဝၼ်းဢင်းၵၢၼ်းၼႆႉ ၵူၼ်းဝၼ်းဢႃးတိတ်ႉၼႆႉ မီးၸႂ်သိုဝ်ႈယူဝ်း ၸွႆႈလိူဝ်ပိူၼ်ႈ။ ၵူၼ်းဝၼ်းၸၼ်ၼႆႉ မီးၸႂ်မႅတ်ႉတႃႇ ၸႂ်ဢူၼ်ႈၸႂ်ဢွၼ်ႇ လႄႈ တွင်းၸႃး မေႃသင်ႇသွၼ်မိူၼ်မႄႈ။ တူဝ်သၢမ် ပဵၼ်ၵူၼ်းသိုဝ်ႈယူဝ်း လႄႈ ဢမ်ႇပေႃးလၢတ်ႈၼမ် ၵူၺ်းၵႃႈ ႁဵတ်းၵၢၼ်ၼမ်။ ၵမ်းၼႆႉသမ်ႉ မႃးထိုင်တူဝ်ထီႉသီႇ။ တူဝ်ထီႉသီႇၼႆႉ လႆႈဢဝ်လုပ်ႇၸၢင်ႉၼႃႇ ဢဝ်လုပ်ႇၸၢင်ႉ 17 တူဝ် မႃးတမ်ပဵၼ်ၽွင် ယဝ်ႉၵေႃႈ ၸွၵ်းၽႅၼ်ႇၽိူၵ်ႇၽႅၼ်ႇလႅင် ဢဝ်ၼမ်ႉၸိုမ်းသႅင်ယွတ်ႇသႂ်ႇ ၸင်ႇပဵၼ်မႃး ၸၢင်ႉ 17 တူဝ်။ ၵူၼ်းၵိူတ်ႇၵၢင်ၼႂ်ၸဝ်ႉ တေႃႇထိုင်ၵၢင်ဝၼ်းၶမ်ႈ ပိူၼ်ႈဝႃႈဝၼ်းပုတ်ႉ၊ ၵူၼ်းၵိူတ်ႇၵၢင်ၶိုၼ်း ပိူၼ်ႈဝႃႈဝၼ်းလႃးႁူ။ ၵူၼ်းၵိူတ်ႇၵၢင်ၼႂ်ၸဝ်ႉၼၼ်ႉ ၵူၼ်းၵိူတ်ႇၵၢင်ၼႂ်ၸဝ်ႉၼႆႉ ပဵၼ်ၸၢင်ႉ 17 တူဝ်။ ၵူၼ်းဝၼ်းပုတ်ႉထႁူးၼႆႉ ဢၼ်ၵူၼ်းတႆးဝႃႈ ၼိုင်ႈဝၼ်းပုတ်ႉထႁူး ၼိုင်ႈဝၼ်းလူးသၢမ်ပွၵ်ႈ ဢၼ်ဝႃႈၼၼ်ႉ ၼႂ်းၵျၢမ်းၶုၼ်သၢင်ၼႆႉၵေႃႈ တႅမ်ႈဝႃႈ ၵူၼ်းဝၼ်းပုတ်ႉထႁူး ၵူၼ်းဝၼ်းပုတ်ႉၼႆႉ ၼိုင်ႈဝၼ်း ၸႂ်ၶဝ်လႅၵ်ႈလၢႆႈသၢမ်မဵဝ်းၼႆၶႃႈဝႃႈ။ ၵူၼ်းဝၼ်းပုတ်ႉထႁူးၼႆႉ ၼိုင်ႈဝၼ်းၼႆႉ ၸႂ်ၶဝ်လႅၵ်ႈလၢႆႈလႆႈသၢမ်မဵဝ်း။ ၶဝ်ပဵၼ်ၵူၼ်းတွင်းၸႃး ၺၢၼ်ႇလီ မေႃလၢတ်ႈမေႃၸႃ တွင်းလၢတ်ႈ တွင်းၼင်ႇၵႂၢမ်းလၢတ်ႈၶဝ်ၼႃႇ။ ၵႂၢမ်းလၢတ်ႈၶဝ်ၼႆႉ ပေႃးၶဝ်လၢတ်ႈယဝ်ႉ ၶဝ်တွင်းၼႃႇ။ ၵူၼ်းဝၼ်းပုတ်ႉထႁူးၼႆႉ လၢတ်ႈသင်ၵေႃႈ ၶဝ်လၢတ်ႈၼမ် လၢတ်ႈလီ၊ ပေႃးလၢတ်ႈယဝ်ႉၵေႃႈ ၶဝ်တွင်းၼႃႇၼႃႇ။ ၵူၼ်းဝၼ်းပုတ်ႉထႁူး ပုတ်ႉထႁူး ၵူၼ်းၵိူတ်ႇပုတ်ႉထႁူးၵၢင်ၶမ်ႈသမ်ႉ ပိူၼ်ႈႁွင်ႉဝႃႈ ဝၼ်းလႃးႁူၼႃႇ။ လႃးႁူၼႆႉသမ်ႉ ဢၼ်ၼႆႉသမ်ႉ ဢဝ်လုပ်ႇၵူၼ်းၸၢႆးၼႃႇ 12 ၵေႃႉ၊ ဢဝ်လုပ်ႇၵူၼ်းၸၢႆး 12 ၵေႃႉ တမ်ၽွင်သေလႄႈ ၸွၵ်းၽႅၼ်ႇၽိူၵ်ႇၽႅၼ်ႇလႅင်၊ ၸွၵ်းၽႅၼ်ႇၽိူၵ်ႇၽႅၼ်ႇလႅင်ယဝ်ႉၵေႃႈ ဢဝ်ၼမ်ႉၸိုမ်းသႅင်သႂ်ႇ ပဵၼ်မႃး ၵူၼ်းၸၢႆး 12 ၵေႃႉၼႃႇ၊ ပဵၼ်မႃးၵူၼ်းၸၢႆး 12 ၵေႃႉသေလႄႈ ၸင်ႇႁွင်ႉဝႃႈ လႃးႁူ 12 ၵေႃႉ။ တူဝ်လႃးႁူၼႆႉ ပဵၼ်ၵူၼ်းၵမ်းလဵဝ်။ ပေႃးထၢမ်ဝႃႈ ၵူၼ်းၵေႃႉလႂ် ၺၢၼ်ႇလီလိူဝ်ပိူၼ်ႈ ၼႂ်းၸဵတ်းဝၼ်းၼႆႉ၊ ၵူၼ်းၵိူတ်ႇဝၼ်းလႃးႁူၼႆႉ ၺၢၼ်ႇလီလိူဝ်ပိူၼ်ႈ၊ တွင်းၸႃးလိူဝ်ပိူၼ်ႈ၊ ၺၢၼ်ႇၽၢႆလိူဝ်ပိူၼ်ႈ၊ ႁတ်းႁၢၼ်လိူဝ်ပိူၼ်ႈ၊ ဢမ်ႇၵူဝ်ၽႂ်၊ လၵ်းလႅမ်လိူဝ်ပိူၼ်ႈ မၢၵ်ႈမီးလိူဝ်ပိူၼ်ႈ ပဵၼ်လႃးႁူ ပဵၼ်တူဝ်ပႅတ်ႇ ပဵၼ်တူဝ်ပႅတ်ႇၼႃႇၶႃႈ။ ၵမ်းၼႆႉ မႃးထိုင်တူဝ်ၵျႃႇသပတေး တူဝ်ႁႃႈ။ တူဝ်ႁႃႈၼႆႉ ၸဝ်ႈၶုၼ်သၢင် ၵႂႃႇဢဝ်လုပ်ႇၸဝ်ႈယသေႉ 19 ၸဝ်ႈ၊ ၸဝ်ႈယသေႉၶဝ် ဢၼ်တၢႆၼႂ်းထမ်ႈၼႂ်းႁူး တၢႆၸွမ်းႁူၺ်ႈၸွမ်းလွႆႁေ ယသေႉၶဝ်ၼႆႉ ၵျၢင်ႉတြႃးႁေလႄႈ တၢႆၵႂႃႇ။ ၸဝ်ႈၶုၼ်သၢင် ၵႂႃႇဢဝ်လုပ်ႇၸဝ်ႈယသေႉ 19 ၸဝ်ႈ သေလႄႈ မႃးတမ်ပဵၼ်ၽွင် မႃးတမ်ပဵၼ်ၽွင်ယဝ်ႉၵေႃႈ ဢဝ်ၸွၵ်းၽႅၼ်ႇၽိူၵ်ႇၽႅၼ်ႇလႅင် ဢဝ်ၼမ်ႉၸိုမ်းသႅင်ထွၵ်ႇသႂ်ႇ ၸင်ႇလႆႈဝႃႈပဵၼ်မႃး ၸဝ်ႈယသေႉ 19 ၸဝ်ႈ၊ ပဵၼ်မႃးၸဝ်ႈယသေႉ 19 ၸဝ်ႈ။ ၽီပႂ်ႉ ၵူၼ်းလုၵ်ႈဝၼ်းၵျႃႇသပတေး ၵူၼ်းဝၼ်းၽတ်းၼႆႉ ပဵၼ်ၸဝ်ႈယသေႉ 19 ၸဝ်ႈ။ ၵူၼ်းဝၼ်းၽတ်းၼႆႉ ႁႃတၢင်းႁူႉၼမ် ၵျိူၵ်ႈႁႃတၢင်းႁူႉ ပဵၼ်ၵူၼ်းထီႇၼဵဝ် ပဵၼ်ၵူၼ်းၺၢၼ်ႇလႅတ်း ပဵၼ်ၵူၼ်းၶီႈထီႇ ႁၵ်ႉတူဝ်ၸဝ်ႈၵဝ်ႇ ၵျိူၵ်ႈသင်ႇသွၼ်ပိူၼ်ႈ ၼႆႉပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်း ယသေႉ 19 ၸဝ်ႈ။ ၵမ်းၼႆႉမႃးထိုင်ဝၼ်းသုၵ်း ၵူၼ်းဝၼ်းသုၵ်းၼႆႉ ၵူၼ်းဝၼ်းသုၵ်းၼႆႉ ၶုၼ်သၢင်လူင် လႆႈဢဝ် ၵႂၢင်ဢၼ်တၢႆၵႂႃႇၼၼ်ႉ လုပ်ႇၵႂၢင်ၶဝ်ဢၼ်တၢႆၵႂႃႇၼၼ်ႉ လုပ်ႇၵႂၢင် 21 တူဝ် မႃးတမ်ၽွင် ၸွၵ်းၽႅၼ်ႇၽိူၵ်ႇၽႅၼ်ႇလႅင်သေ ဢဝ်ၼမ်ႉၸိုမ်းသႅင်ႁူတ်းသႂ်ႇ လႄႈ ပဵၼ်မႃးၵႂၢင် 21 တူဝ်။ ၵူၼ်းၵိူတ်ႇဝၼ်းသုၵ်းၶဝ်ၼႆႉ ၵွပ်ႈပိူဝ်ႈဢဝ်လုပ်ႇၵႂၢင် မႃးႁဵတ်းပဵၼ်ၽီပႂ်ႉၶဝ်လႄႈ ၶဝ်လုၵ်ႉတီႈၵႂၢင် 21 တူဝ်ပဵၼ်မႃး။ ၵူၼ်းၵိူတ်ႇဝၼ်းသုၵ်းၼႆႉ ၵျိူၵ်ႈတၢင်းၵျေႃႇ တၢင်းပျေႃႇ တၢင်းမူၼ်ႈ တၢင်းသိူဝ်း ဢၼုပိၺ်ႇၺႃႇ ပၢႆးမွၼ်းၵူႈမဵဝ်း ႁွင်ႉၵႂၢမ်းတွႆႇတိင်ႇ လဵတ်းတိင်ႇ တွႆႇတူႇရိယႃႇ ႁွင်ႉၵႂၢမ်း လွင်ႈမူၼ်ႈ လွင်ႈသိူဝ်း လွင်ႈၵျေႃႇ လွင်ႈႁၢင်ႈလီ လွင်ႈဢၼ်ၵႃႈၶၼ်ယႂ်ႇ လွင်ႈၶူဝ်းၵႃႈ ၶူဝ်းမီးၵႃႈမီးၶၼ် ၸိူဝ်းၼႆႉၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈ ၶဝ်ႁၵ်ႉပႅင်းလိူဝ်ပိူၼ်ႈ ၶဝ်ဝႃႇသၼႃႇလိူဝ်ပိူၼ်ႈ ၶဝ်ၵျိူၵ်ႈတၢင်းၵျေႃႇ တၢင်းပျေႃႇ တၢင်းမူၼ်ႈ တၢင်းသိူဝ်း တၢင်းၵိၼ်ဝၢၼ်ဝၢၼ် ၶူဝ်းၸႂ်ႉၶူဝ်းတိုဝ်း ဢၼ်ႁၢင်ႈလီ မီးၵႃႈၶၼ် ဢၼ်ၶႅမ်ႉလိူဝ်ပိူၼ်ႈ ၸိူဝ်းၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈ။ ၵူၼ်းဝၼ်းသုၵ်းၼႆႉ ၶဝ်ႁၵ်ႉ ၶူဝ်းၶွင်ငိုၼ်းၶမ်းၶဝ် ယႃႇပေၵႂႃႇယိမ် ၶူဝ်းၶွင်ၵူၼ်းဝၼ်းသုၵ်းလႃးလႃး။ ၵူၼ်းဝၼ်းသုၵ်းၼႆႉ ၶဝ်ဢမ်ႇၵျိူၵ်ႈပၼ်ပိူၼ်ႈယိမ်ၶူဝ်းၶဝ်လႃးလႃး။ ပေႃးၶဝ်မီးၶူဝ်းၶွင်သင်ၵေႃႈယဝ်ႉ ၶဝ်ဢမ်ႇၵျိူၵ်ႈပိူၼ်ႈမႃးယိမ်ၼႃႇ၊ ဢမ်ႇၵျိူၵ်ႈပိူၼ်ႈမႃးယိမ်။ ယႃႇပေၵႂႃႇယိမ်ၶွင်ၵူၼ်းၵိူတ်ႇဝၼ်းသုၵ်းလႃးလႃးၼႃႇ။ ပေႃးဝႃႈဝၼ်းသုၵ်းၼႆႉ ၶဝ်ပဵၼ်ၵႂၢင်ၼႃႇ၊ ၶဝ်ပဵၼ်ၵႂၢင် ၵႂၢင် 21 တူဝ် မႃးပဵၼ်ၽီပႂ်ႉၶဝ်။ ဝၼ်းဢႃးတိတ်ႉ ယူႇၸဵင်ႇႁွင်ႇဝၼ်းဢွၵ်ႇ၊ ဝၼ်းၸၼ် ယူႇတၢင်းဢွၵ်ႇ၊ ဝၼ်းဢင်းၵၢၼ်း ယူႇၸဵင်ႇၸၢၼ်းဝၼ်းဢွၵ်ႇ၊ ဝၼ်းပုတ်ႉ ယူႇတၢင်းၸၢၼ်း၊ ဝၼ်းသဝ် ယူႇၸဵင်ႇၸၢၼ်းဝၼ်းတူၵ်း၊ ဝၼ်းၽတ်း ယူႇတၢင်းတူၵ်း၊ ဝၼ်းလႃးႁူ ယူႇၸဵင်ႇႁွင်ႇဝၼ်းတူၵ်း၊ ဝၼ်းသုၵ်း ယူႇတၢင်းႁွင်ႇသိုဝ်ႈသိုဝ်ႈ။ ၼႂ်းၵၢင် ၶုၼ်သၢင်ယူႇပႂ်ႉဝႆႉ။ ၵမ်းၼႆႉမႃးထိုင် ထီႉၸဵတ်း ၵူၼ်းၵိူတ်ႇဝၼ်းသဝ်။ ၵူၼ်းၵိူတ်ႇဝၼ်းသဝ်ၼႆႉ ၸဝ်ႈၶုၼ်သၢင်လူင် လႆႈၵႂႃႇဢဝ်လုပ်ႇသိူဝ်ၼႃႇ၊ လႆႈၵႂႃႇဢဝ်လုပ်ႇသိူဝ် ၵႂႃႇဢဝ်လုပ်ႇသိူဝ်သေ 10 တူဝ် သိူဝ်ဢၼ်တၢႆၵူၺ်းၼၼ်ႉ ဢဝ်လုပ်ႇသိူဝ် 10 တူဝ် မႃးတမ်ပဵၼ်ၽွင် ၸွၵ်းၼႂ်းၽႅၼ်ႇၽိူၵ်ႇၽႅၼ်ႇလႅင်သေ ဢဝ်ၼမ်ႉၸိုမ်းသႅင်ႁူတ်းသႂ်ႇ ပဵၼ်မႃးသိူဝ် 10 တူဝ်ၼႃႇ၊ ပဵၼ်မႃးသိူဝ် 10 တူဝ်။ ၸင်ႇဝႃႈ ၽီပႂ်ႉ ၵူၼ်းၵိူတ်ႇဝၼ်းသဝ်ၼၼ်ႉ ပဵၼ်သိူဝ် 10 တူဝ်ၼႃႇၶႃႈ၊ ပဵၼ်သိူဝ် 10 တူဝ်။ ၵူၼ်းၵိူတ်ႇဝၼ်းသဝ်ၶဝ်ၼႆႉ မီးဢူမီးၽုင်း ဢမ်ႇဝႆႉၸႂ်ၽႂ် ဢမ်ႇၵျိူၵ်ႈလၢတ်ႈၼမ် ႁဵတ်းၵၢၼ်သင်ၵေႃႈ တူဝ်ၵဝ်ႇႁဵတ်းၼႄပိူၼ်ႈ ၵမ်ႈၼမ် လၢတ်ႈၵႄႇႁဵတ်းၼမ် ၼၼ်ႉပဵၼ်ၵူၼ်းဝၼ်းသဝ်ၶဝ်ယဝ်ႉ။ ၵူၼ်းဝၼ်းသဝ်ၼႆႉ ယႃႇပေၽိတ်းၶဝ်လႃးလႃး၊ ပေႃးလႆႈၽိတ်းမႅၼ်ႈ ပေႃးၶဝ်လႆႈတိူဝ်ႉၸႂ်ၵေႃႈ ၶဝ်တေဢမ်ႇမေႃလိုမ်း တေၸင်းတေႃႇၸူဝ်ႈတေႃႇပၢၼ်ယဝ်ႉ။ ၶဝ်မေႃပႅင်းၸင်းပိူၼ်ႈ ၼႂ်းၸႂ်တေႃႇၸူဝ်ႈတေႃႇပၢၼ်။ ၵူၼ်းဝၼ်းဢင်းၵၢၼ်းၸမ်ႉ ၸဵပ်းၵေႃႈဢမ်ႇႁူႉၸၵ်းတွင်း ၸဵပ်းၵေႃႈဢမ်ႇႁူႉၸၵ်းတွင်း ၵွပ်ႈပိူဝ်ႈဝႃႈ ဢဝ်ၵႂၢႆးပႅတ်ႇတူဝ် မႃးႁဵတ်းပဵၼ်ၽီပႂ်ႉၶဝ်လႄႈ ၵူၼ်းဝၼ်းဢင်းၵၢၼ်းၼႆႉ ၸဵပ်းလၢႆပွၵ်ႈၵေႃႈ ဢမ်ႇမေႃတွင်း ဢမ်ႇတွင်း။ လွင်ႈၸဵပ်းၸႂ် လွင်ႈပႅင်းၸင်းၼႆႉ ၶဝ်ဢမ်ႇမီး။ ၵူၼ်းဝၼ်းဢင်းၵၢၼ်း ၶဝ်တေၵႆႉၸဵပ်း မိူၼ်ၼင်ႇၵႂၢႆးထႆၼႃးၼၼ်ႉ ပိူၼ်ႈပေႃႉပိူၼ်ႈမၢင် ၶဝ်ၵေႃႈဢမ်ႇမေႃၸဵပ်းၸႂ်ၼႆဝႃႈ။ မႃးတူၺ်းၶိုၼ်း တူဝ်ၼပ်ႉ တူဝ်ၼပ်ႉၵူၼ်းဝၼ်းဢႃးတိတ်ႉ တူဝ်ၼိုင်ႈၼႃႇ ပဵၼ်ၵႃလူၼ်ႇ။ တူဝ်ၼပ်ႉၵူၼ်းဝၼ်းၸၼ် ပဵၼ်တူဝ်သွင်ၼႃႇ ပဵၼ်လိူၼ် ပဵၼ်ပၢင်တၢႆး။ လႄႈၵေႃႈ တူဝ်ၼပ်ႉတူဝ်သၢမ် ပဵၼ်သၢင်ႇသီႈ၊ တူဝ်ၼပ်ႉတူဝ်သီႇ ပဵၼ်ၸၢင်ႉ၊ တူဝ်ၼပ်ႉတူဝ်ႁႃႈ ပဵၼ်ယသေႉ 19 ပႃး၊ တူဝ်ၼပ်ႉတူဝ်ႁူၵ်း ပဵၼ်ၵႂၢင်၊ တူဝ်ၼပ်ႉတူဝ်ၸဵတ်း ပဵၼ်သိူဝ်ၼႃႇ။ ဢၼ်ၼႆႉ မီးၼႂ်းၵျၢမ်းၼႃႇ မီးၼႂ်းၵျၢမ်း။ ၵူၺ်းၵႃႈ ဢၼ်ႁဝ်းႁၼ်တီႈၼႂ်းမိူင်းတႆးႁဝ်းသမ်ႉၼႃႇ ဢၼ်ႁဝ်းႁၼ်တီႈၼႂ်းမိူင်းတႆးသမ်ႉ ၼႂ်းမိူင်းတႆးၼႆႉ ၼႂ်းမႁႃႇပုတ်ႉတႅင်ႇၼႆႉ ၶဝ်တေတႅမ်ႈဝႆႉဝႃႈ ဝၼ်းသဝ်ၼႆႉ ၼၵႃးၼႃႇ၊ ဝၼ်းသဝ် ၼၵႃး၊ ဝၼ်းတိတ်ႉ ၵႃလူၼ်ႇ မိူၼ်ၵၼ်ယူႇ၊ ဝၼ်းၸၼ် ပၢင်တၢႆး ဢမ်ႇၸႂ်ႈ၊ ဝၼ်းၸၼ်သမ်ႉ ၵႂႃႇပဵၼ်သိူဝ်ၼေႃႈ၊ ဝၼ်းဢင်းၵၢၼ်း သၢင်ႇသီႈ၊ ဝၼ်းပုတ်ႉ ပဵၼ်ၸၢင်ႉ၊ ဝၼ်းဢင်းၵၢၼ်း သၢင်ႇသီႈ၊ ဝၼ်းပုတ်ႉ ပဵၼ်ၸၢင်ႉ၊ ဝၼ်းလႃးႁူၼႃႇ၊ ဝၼ်းလႃးႁူၼႆႉ ပဵၼ်ၵူၼ်းၼႃႇ၊ ပေႃးၼႂ်းၵျၢမ်းဢၼ်ၼႆႉၼႃႇ ပဵၼ်ၵူၼ်းၸၢႆး 12 ၵေႃႉၼႃႇ။ တႄႇဝႃႈ တီႈၼႂ်းမႁႃႇပုတ်ႉတႅင်ႇသမ်ႉ ပဵၼ်ၸၢင်ႉ၊ ဝၼ်းပုတ်ႉ ပဵၼ်ၸၢင်ႉပေႃႈ မီးငႃး၊ ဝၼ်းလႃးႁူ ပဵၼ်ၸၢင်ႉမႄႈ မီးငႃး၊ ၶဝ်ႁဵတ်းၸိူင်ႉၼႆဝႆႉ။ ဢၼ်ၼႆႉ ပိုင်ႈၵၼ်ဝႆႉ ပိုင်ႈၵၼ်ဝႆႉ ၼႂ်းၵျၢမ်းလုမ်ႈၾႃႉလႄႈတင်း ၵျၢမ်းမိူင်းတႆးၼႃႇ။ မိူင်းတႆးၼႆႉ ပိူၼ်ႈႁွင်ႉဝႃႈ မႁႃႇပုတ်ႉတႅင်ႇၼၼ်ႉၼႃႇ။ ၼႂ်းမိူင်းတႆးၼႆႉ လႃးႁူ ပဵၼ်ၸၢင်ႉမႄႈၼႃႇ၊ တႄႇတီႈၼႆႈၼႆႉသမ်ႉ လႃးႁူၼႆႉ ပဵၼ်ၵူၼ်းၸၢႆး 12 ၵေႃႉ။ ၵေႃႈလႆႈမႃးထိုင်ဝၼ်းၽတ်း၊ ဝၼ်းၽတ်းၼႆႉ တီႈၼႂ်းမိူင်းတႆးၼႆႉ ပဵၼ်ၼူၼေႃႈ။ ပေႃးမႃးတူၺ်းတီႈၼႆႈသမ်ႉ ပဵၼ်ယသေႉ ၸဝ်ႈယသေႉ 19 ပႃး 19 ၸဝ်ႈၼႃႇ။ ပေႃးၼႂ်းမိူင်းတႆးသမ်ႉ တူဝ်ႁူၵ်းၼႆႉ ပဵၼ်ပူၼႃႇ ပဵၼ်ပူ ပဵၼ်ၼူၸႃႉ တီႈဢမ်ႇမီးႁၢင်ၼၼ်ႉၼႃႇ ပူၼႆဝႃႈ။ ၵေႃႈလႆႈ ပေႃးမႃးတူၺ်းၼႂ်းၵျၢမ်းလုမ်ႈၾႃႉ တီႈမိူင်းၼႆႉသမ်ႉ တူဝ်ႁူၵ်း ဝၼ်းသုၵ်းၼႆႉသမ်ႉ ပဵၼ်ၵႂၢင်ၼႃႇ။ ၵေႃႈလႆႈသမ်ႉ ဝၼ်းသဝ်ၼေႃႈ၊ ဝၼ်းသဝ် တီႈၼႂ်းမိူင်းတႆးၼႆႉ ပဵၼ်ၼၵႃးၼေႃႈ။ ပေႃးမႃးတူၺ်းတီႈၼႆႈသမ်ႉ ဝၼ်းသဝ်ၼႆႉ ပဵၼ်သိူဝ်ၼႃႇၶႃႈ။ ၼႆႉၵေႃႈ လွင်ႈတၢင်းႁူႉ ၵပ်းၵၢႆႇလူၺ်ႈ လုမ်ႈၾႃႉ လေႃးၵ လႄႈတင်း ၼႂ်းမိူင်းတႆးႁဝ်း ၶိူင်ႈမၢႆ ဢၼ်ၶဝ်ၸဝ်ႈႁဵတ်းဝႆႉ ပဵၼ်ၸိူင်ႉၼႆၶႃႈၼႃႈ။ တၢင်ႇလၢတ်ႈၼႄသူၸဝ်ႈ။ မိူဝ်ႈၼႆႉ တေလၢတ်ႈလွင်ႈၸဵတ်းလုၵ်ႈဝၼ်းထႅင်ႈ ဝၼ်းဢႃးတိတ်ႉ သီလႅင် ပဵၼ်ထၢတ်ႈၾႆး၊ ဝၼ်းၸၼ် သီလိူင် သီၶၢဝ်၊ ဝၼ်းဢင်းၵၢၼ်း သီၶွင်ႇ သီၸမ်ႇပူး၊ ဝၼ်းပုတ်ႉ သီၶဵဝ်၊ ဝၼ်းၽတ်း သီသင်ႇၵၢၼ်း သီမၢၵ်ႇၸွၵ်း ပိူၼ်ႈႁွင်ႉဝႃႈ သီသူမ်ႈ၊ ဝၼ်းသုၵ်း သီၽႃႉ သီၼမ်ႉၼႃႇ သီတွင်ႉၽႃႉ သီၼမ်ႉ၊ ဝၼ်းသဝ် သီမူင်ႈ ၵူၼ်းတႆးဝႃႈ သီၵမ်ႇမၢၵ်ႇၶိူဝ်ၼႃႇ။ ဝၼ်းသဝ်ၼႆႉ သီၵမ်ႇမၢၵ်ႇၶိူဝ်၊ သီမူင်ႈ သီၵမ်ႇမၢၵ်ႇၶိူဝ်။ ဝၼ်းလႃးႁူ သီလမ်ၼႃႇ၊ ဝၼ်းလႃးႁူ သီလမ်။ ဢမ်ႇၼၼ်ၵေႃႈ ၶမ်းၼႃႇ၊ ဝၼ်းလႃးႁူၼႆႉ ၶမ်း၊ ၶမ်းမၼ်းပဵၼ်သိုဝ်ႉႁွႆႈၸွမ်းၶေႃးၼၼ်ႉ သၢႆၶေႃးၶမ်းၼႃႇ၊ သၢႆၶေႃးၶမ်း။ ဢမ်ႇၼၼ်ၵေႃႈ ပေႇႁူၶမ်း မႅင်းၵူၺ်းၶမ်း ၼၼ်ႉ ၶမ်းၼၼ်ႉပဵၼ်လႃးႁူၼႃႇ။ ၼၼ်ႉ သီၸႂ်ႉတိုဝ်း ပေႃးဝႃႈ ၽႂ်လႂ်ႁမ်ႉ ၵိူတ်ႇဝၼ်းသင် ၶႂ်ႈၸႂ်ႉႁႂ်ႈမႅၼ်ႈၸွမ်းၼမ်ႉၽႂ်ၼမ်ႉမၼ်းၼႃႇ။ ၵမ်းၼႆႉ ပေႃးႁဝ်းၶႂ်ႈႁူႉဝႃႈ ၵူၼ်းဝၼ်းတိတ်ႉ သီလႅင် မႅၼ်ႈၵၼ်တင်းဢၼ်လႂ်ၼႆၼႃႇ။ ဝၼ်းတိတ်ႉၼႆႉ မၼ်းမႅၼ်ႈတင်းဝၼ်းၽတ်းၼႃႇ။ ဝၼ်းတိတ်ႉ ဝၼ်းဢႃးတိတ်ႉၼႆႉ မႅၼ်ႈတင်းဝၼ်းၽတ်း။ ဝၼ်းဢႃးတိတ်ႉလႄႈ ဝၼ်းၽတ်းၼႆႉ ၶဝ်မႅၼ်ႈၵၼ်ၼႃႇ။ ၵမ်းၼႆႉ ႁဝ်းၵႂႃႇတူၺ်းသီဝၼ်းၽတ်းၼႃႇ၊ ႁဝ်းၵႂႃႇတူၺ်းသီဝၼ်းၽတ်း။ ပေႃးႁဝ်းၶႂ်ႈႁူႉဝႃႈ သီဝၼ်းၽတ်းၼႆႉ မိူၼ်ႁိုဝ်ၼႆ ႁဝ်းၵႂႃႇတူၺ်းမၢၵ်ႇၸွၵ်းသုၵ်းၼၼ်ႉၼႃႇ၊ မၢၵ်ႇၸွၵ်းသုၵ်း မၢၵ်ႇၸွၵ်းဢၼ်သုၵ်းသုၵ်းၼၼ်ႉ ၼၼ်ႉၼႃႇ သီဝၼ်းၽတ်း ၼၼ်ႉၼႃႇ မႃးမႅၼ်ႈတင်းဝၼ်းဢႃးတိတ်ႉၼႃႇ။ ႁဝ်းတေတူၺ်းဢလၢမ်ႇ ဢၼ်မိူင်း ဢၼ်တီႈၸမ်လိူဝ်ႁဝ်းၼႆႉ ၸမ်မိူင်းႁဝ်းၼႆႉ ႁဝ်းတေႁၼ်ဝႃႈ ဢလၢမ်ႇမိူင်းၶႄႇ ဢလၢမ်ႇမိူင်းဝႅတ်ႉၼၢမ်း သွင်မိူင်းၼႆႉ ပိုၼ်ႉမၼ်းပဵၼ်ၽြႃးဢႃးတိတ်ႉ ပိုၼ်ႉမၼ်းပဵၼ်သီလႅင်ၼႆႉ ပဵၼ်ဝၼ်းဢႃးတိတ်ႉ။ လိူၼ်ဢၼ် လၢဝ်ဢၼ်ယူႇၼႂ်းမၼ်းၼၼ်ႉ လၢဝ်ၼၼ်ႉ ပဵၼ်သီပိူၵ်ႇမၢၵ်ႇၸွၵ်း လႄႈ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဝၼ်းတိတ်ႉ လႄႈ ဝၼ်းၽတ်းၶႃႈၼႃႇ။ ၼႂ်းတီႈမိူင်း ၼႂ်းမိူင်းဢၼ်ၸမ်ႁဝ်း ႁဝ်းတေၵႆႉလႆႈႁၼ်ဝႃႈ ဢလၢမ်ႇမိူင်းၶႄႇ လႄႈ ဢလၢမ်ႇမိူင်းဝႅတ်ႉၼၢမ်းၶဝ်ၼၼ်ႉ ပိုၼ်ႉမၼ်းပဵၼ်သီလႅင် ပွင်ႇဝႃႈပဵၼ်ဝၼ်းဢႃးတိတ်ႉ၊ လၢဝ်မၼ်းပဵၼ်သီပိူၵ်ႇမၢၵ်ႇၸွၵ်း ဢၼ်ၼၼ်ႉၸမ်ႉ ပဵၼ်ဝၼ်းၽတ်းၼႃႇၶႃႈၼေႃႈ။ ၼႆၵေႃႈ ႁဝ်းတေလႆႈႁူႉဝႃႈ ဢၼ်ႁဝ်းၶႂ်ႈႁူႉဝႃႈ ဝၼ်းႁင်တင်းဝၼ်းႁင်မႅၼ်ႈၵၼ်ၼေႃႈ။ ၵမ်းၼႆႉသမ်ႉ ပေႃးပဵၼ်ဝၼ်းၸၼ်ၼႆႉ သီၶၢဝ်ၵေႃႈၸႂ်ႈ သီလိူင်ၵေႃႈၸႂ်ႈ။ ႁဝ်းမႃးတူၺ်းဢလၢမ်ႇတႆးႁဝ်း ၼႂ်းၵၢင်မၼ်းပဵၼ်ဝူင်းလိူၼ်ၶၢဝ် ပွင်ႇဝႃႈ လိူၼ်ၼႆႉ ပၼ်တၢင်းၵတ်းယဵၼ် ပၼ်မဵတ်ႉတႃႇ ၵျိူၵ်ႈလွင်ႈၵတ်းယဵၼ် ၵျိူၵ်ႈလွင်ႈမဵတ်ႉတႃႇ မဵတ်ႉတႃႇတြႃးၽဵင်ႇပဵင်း လွင်ႈႁၵ်ႉၵၼ် လွင်ႈမီးမဵတ်ႉတႃႇတီႈၵၼ်။ ဢၼ်ၼႆႉပဵၼ်သီၶၢဝ်ၼႂ်းဝူင်းလိူၼ်။ ဢၼ်သီလိူင်ၼႃႇ သီလိူင် ၶဝ်ၸဝ်ႈတႅမ်ႈဝႆႉဝႃႈ ၵွပ်ႈပိူဝ်ႈဝႃႈ ၵူၼ်းၶိူဝ်းတႆး လုၵ်ႉတီႈမိူင်းမွင်ႇၵူဝ်း သေလႄႈ လူင်းမႃးတင်ႈတီႈႁူဝ်မႄႈၼမ်ႉၶူင်း ယူႇတီႈလွႆဢၢၼ်းတႆး။ ၼႂ်းမိူဝ်ႈၵွၼ်ႇ မီးၵူၼ်းသီႇၶိူဝ်း ၶိူဝ်းၵူၼ်းၽိဝ်လိူင်ၼႆႉ တႆးၼႆႉပဵၼ်ၶိူဝ်းၵူၼ်းၽိဝ်လိူင် တႆးၼႆႉပဵၼ်ၶိူဝ်းၵူၼ်းၽိဝ်လိူင် သမ်ႉမႃးယူႇၸွမ်း တင်ႈဝၢၼ်ႈတင်ႈမိူင်း တီႈၽင်ႇၼမ်ႉ ၸွမ်းမႄႈၼမ်ႉလိူင်ၼႃႇ မႄႈၼမ်ႉလိူင် တိုၵ်ႉမီးယူႇ တေႃႈလဵဝ် မႄႈၼမ်ႉလိူင်ၼႆႉ ၵႂၢမ်းၶႄႇၶဝ်ႁွင်ႉဝႃႈ ၼမ်ႉယၢင်ႇသီႇၵိၼ်ႇၼႃႇ၊ ၵႂၢမ်းဢင်းၵိတ်ႉၶဝ်ၵေႃႈဝႃႈ ၼမ်ႉ Yellow River မီးယူႇတေႃႇတေႃႈလဵဝ် ၼႂ်းမိူင်းၶႄႇ။ ဢၼ်ၼၼ်ႉပဵၼ်တီႈယူႇတႆးႁဝ်း ပၵ်းသဝ်း တႄႇဝၢၼ်ႈတႄႇမိူင်းမႃး။ တႆးႁဝ်းပဵၼ်ၶိူဝ်းၵူၼ်းၽိဝ်လိူင်ၼႆလႄႈ ဢလၢမ်ႇတႆးၵေႃႈ ၸင်ႇဝႃႈမီး သီၶၢဝ် သီလိူင် ၼႆၶႃႈ ၶဝ်တႅမ်ႈဝႆႉ။ မၢင်တီႈၵေႃႈ လႆႈႁၼ်တႅမ်ႈပႃးဝႃႈ ၵွပ်ႈပိူဝ်ႈဝႃႈ ၵူၼ်းမိူင်းတႆး မိူဝ်ႈလဵဝ်ၼႆႉ ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ 85% ၼႆလႄႈ ၸင်ႇၵွႆႈဢဝ်သီလိူင်မႃးသႂ်ႇၼႂ်းဢလၢမ်ႇ။ ဢလၢမ်ႇသီလိူင် ပွင်ႇဝႃႈ သႃႇသၼႃႇ ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇၶွင်ႁဝ်းၼႆၶႃႈ။ ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇၶွင်ႁဝ်း။ သႃႇသၼႃႇဢၼ်ဝႃႈၼၼ်ႉ ပဵၼ်သႃႇသၼႃႇပုတ်ႉထၼႃႇ 85% ၼပ်ႉထိုဝ်ၵႃႈလီ ပိုင်ႈဢိင်ၵႃႈလီ သႃႇသၼႃႇပုတ်ႉထလႄႈ ၸင်ႇဢဝ်သီလိူင်မႃးၸႂ်ႉၼႃႇ။ ၵမ်းၼႆႉ ႁဝ်းတူၺ်းၵႂႃႇတၢင်းသီၶဵဝ်ၼႃႇ။ သီၶဵဝ်ၼႆႉ ပဵၼ်ဝၼ်းပုတ်ႉထႁူးၼေႃႈ။ ပုတ်ႉထႁူးလႄႈတင်းတၼင်းလႃႇ ပုတ်ႉထႁူးလႄႈတင်းၸၼေႇ ၶဝ်ပဵၼ်ဝၼ်းထွၵ်ႈၵၼ်ၶႃႈ။ ပုတ်ႉထႁူးလႄႈၸၼေႇ ပုတ်ႉထႁူးလႄႈတၼင်းလႃႇ ၶဝ်ပဵၼ်ဝၼ်းထွၵ်ႈၵၼ်။ ပေႃးဝႃႈတူဝ်ႁဝ်းၼႆႉ ႁွင်ႉၶိုၼ်းတူဝ်ႁဝ်းၼႆႉဝႃႈ တႆးၼႆႉၼႃႇ၊ ပေႃးတူဝ်ႁဝ်းၶိုၼ်းႁွင်ႉတူဝ်ႁဝ်းဝႃႈ တႆး၊ တႆးၼႆႉ ပွင်ႇဝႃႈပဵၼ်ၸၼေႇၶႃႈၼႃႇ။ တႆးၼႆႉပဵၼ်ၸၼေႇ တႆးၼႆႉပဵၼ်ၸၼေႇ ပဵၼ်တႃႇထၼ တႃႇထၼ ပဵၼ်ၸၼေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သီၶဵဝ်ၼၼ်ႉ ပွင်ႇဝႃႈ ပုတ်ႉထႁူး၊ ပုတ်ႉထႁူးၼၼ်ႉ ထွၵ်ႈတၼင်းလႃႇလႄႈ ထွၵ်ႈၸၼေႇ။ သီၶဵဝ်ၼႆႉသမ်ႉ ပွင်ႇဝႃႈ ၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းတိူင်းၵႃး တီႈႁဝ်းယူႇသဝ်းၼႆႉ ပဵၼ်ႁူၺ်ႈပဵၼ်လွႆ ထိူၼ်ႇၾႃႉသၢမ်ႁဵင် သီၶဵဝ် လႄႈ သႂ်ႇသီၶဵဝ်ဝႆႉၼႆၶႃႈဢေႃႈ။ ပေႃးဢဝ်ၼႂ်းပေႇတၢင်ႇႁဝ်းၶႃႈ ဢၼ်ႁဝ်းၶႃႈလၢတ်ႈယူႇတေႃႈလဵဝ်ၼႆႉ ပေႃးသီၶဵဝ်ၼႆႉ ပဵၼ်ထၢတ်ႈမႆႉ လွင်ႈၶိုၼ်ႈယႂ်ႇမႂ်ႇသုင်ၶႃႈ လွင်ႈၶိုၼ်ႈယႂ်ႇ။ ပေႃးဝႃႈတူၼ်ႈမႆႉၼႆႉ ပေႃးဢွၵ်ႇမႃးၼႆၵေႃႈ သီၶဵဝ်ႁေၵေႃႈ ယႂ်ႇၶိုၼ်ႈ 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 ပဵၼ်တူၼ်ႈမႆႉယႂ်ႇ တူၼ်ႈမႆႉလူင် ၵူႈတူၼ်ႈပဵၼ်သီၶဵဝ်ႁေလႄႈ ယႂ်ႇၶိုၼ်ႈ။ ပေႃးတူၺ်းလွႆၼႆႉ ၶဵဝ်တင်းလွႆၶႃႈ။ ၼၼ်ႉၼႃႇ ပေႃးဝႃႈသီၶဵဝ်ၼႆႉၵေႃႈ ပဵၼ်ဢထိပ်ႉပႄႇဢၼ်လီတႄႉတႄႉၶႃႈၼေႃႈ ၼႃႇ ပဵၼ်ဢၼ်လီတႄႉတႄႉ သီၶဵဝ်ၵေႃႈ ႁဵတ်းၸိူင်ႉၼႆလႄႈ ၸင်ႇဝႃႈ ၶိုၼ်ႈယႂ်ႇမႂ်ႇသုင် ၼႃႇ သီၶဵဝ်ၼႆႉ ၶိုၼ်ႈယႂ်ႇမႂ်ႇသုင်။ တီႈဢလၢမ်ႇတႆး တေမီးၶဵဝ် ၶၢဝ် လိူင် ၼႃႇ။ ၵမ်းၼႆႉ ၶဝ်ၸဝ်ႈတႅမ်ႈဝႆႉသမ်ႉဝႃႈ သီလႅင်ၼႆႉ ပွင်ႇၸိူင်ႉႁိုဝ်ၼႆ သီလႅင်ၼႆႉ ပွင်ႇဝႃႈ ႁတ်းႁၢၼ်ၼႆၶႃႈ ႁတ်းႁၢၼ်။ ဝၢၼ်ႈမိူင်းဢၼ်ႁဝ်းလႆႈယူႇသၢင်ႈထၢင်ႇသဝ်းမႃး ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ တေႃႇထိုင်ပၢၼ်တေႃႈလဵဝ် ပူႇႁဝ်းၼၢႆးႁဝ်းၶဝ် ၵူၼ်းၵတ်ႉၵူၼ်းၵျႃႉၶဝ် လႆႈပႃးလႅဝ်း ပႃးႁွၵ်ႇ ပႃးၵၢင်ႇ ပႃးၵွင်ႈသေလႄႈ ၵႅတ်ႇၶႄႁႄႉၵင်ႈၸိူဝ်ႉၶိူဝ်းမႃး ပၢၼ်သိုပ်ႇပၢၼ် ၸင်ႇၵွႆႈမီးမႃး တေႃႇထိုင်ဝၼ်းမိူဝ်ႈၼႆႉ။ ၼႆႉပဵၼ်လွင်ႈတၢင်းႁတ်းႁၢၼ်ၼႃႇၶႃႈ။ ဢဝ်သီလႅင်သႂ်ႇဝႆႉ ႁႂ်ႈမီးတၢင်းၸႂ်ႁတ်းႁၢၼ် ၵွပ်ႈပိူဝ်ႈႁဝ်းပဵၼ်ၵူၼ်းလိူတ်ႈလႅင်ႁတ်းႁၢၼ်ၼႃႇၶႃႈ။ ၼႆႉၵေႃႈပဵၼ်သီလႅင်ၶႃႈၼေႃႈ။ ၶႃႈႁဝ်းတွင်းလႆႈၵႃႈၼႆႉၼႃႇ။ ဢၼ်ၵႂၢင်ႈလိူဝ်ၼႆႉတႄႉ ၵႂႃႇဢၢၼ်ႇတူၺ်းၼႂ်းလိၵ်ႈဢဝ်လႃႈၼႃႇ။ ဢထိပ်ႉပႄႇ ၶႅမ်ႉယူႇ။ ႁွတ်ႈထိုင်တီႈတူဝ်သီႇ တၼင်းလႃႇ ပုတ်ႉထႁူးထွၵ်ႈၵၼ် ပုတ်ႉထႁူးၸၼေႇထွၵ်ႈၵၼ်။ ၵမ်းၼႆႉမႃးတူၺ်းဢင်ႇၵႃႇ ဢင်ႇၵႃႇတင်းၵျႃႇသပတေးၼႃႇ ထွၵ်ႈၵၼ်၊ ဢင်ႇၵႃႇတင်းသွၵ်ႈၵျႃႇထွၵ်ႈၵၼ်ၼႃႇ။ ဢင်ႇၵႃႇပဵၼ်သီၶွင်ႇၼႃႇ ဢင်ႇၵႃႇပဵၼ်သီၶွင်ႇ သီၶွင်ႇ မွၵ်ႇမၢၵ်ႇမူၼ်ႈ မွၵ်ႇၵွၼ်ႇ ၸိူဝ်းၼၼ်ႉၶႃႈ သီၶွင်ႇ။ ဢၼ်တႆးႁဝ်းဢဝ်ႁဵတ်းၶဵၼ်းႁူဝ်ၼၼ်ႉၶႃႈ မွၵ်ႇသီၶွင်ႇၼႃႇ။ လႄႈၵေႃႈ မႅၼ်ႈတင်း ၵျႃႇသပတေး မႅၼ်ႈတင်းသွၵ်ႈၵျႃႇ၊ သွၵ်ႈၵျႃႇသမ်ႉသီၾႃႉ၊ ၵျႃႇသပတေးသမ်ႉသီသူမ်ႈ ႁဵတ်းၸိူင်ႉၼႆၶႃႈ၊ သီပိူၵ်ႇမၢၵ်ႇၸွၵ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၸၼေႇ ၸၼေႇတင်းယႃႇႁူႉၼႆႉ ၶဝ်ပဵၼ်တႆးၵေႃႉလီၵၼ်ၶႃႈ။ ဝၼ်းသဝ်လႄႈဝၼ်းလႃးႁူၼႆႉ ၶဝ်ပဵၼ်တႆးၵေႃႉလီၵၼ်။ ဝၼ်းသဝ်ၼႆႉ ဢၼ်မၼ်းႁဵတ်းၵေႃႉလႆႈ ပဵၼ်လႃးႁူၶႃႈ။ ပေႃးဝၼ်းသဝ်ၼႆႉ ႁႅင်းၼႃႇ ၼႃႇ ႁႅင်းၼႃႇ။ ပေႃးဝႃႈ ဝၼ်းသဝ်ၼႆႉ ၸဝ်ႈၶုၼ်သၢင်ၶဝ်တႅမ်ႈဝႆႉဝႃႈ ၽူႈတီႈ တႅပ်းတတ်းတြႃး ၼႂ်းမိူင်းၵူၼ်းၼႆႉ ၵမ်းလဵဝ်ၶႃႈ။ ဝၼ်းသဝ်ၼႆႉ ပေႃးႁဵတ်းလီ လႆႈလီၵမ်းလဵဝ်၊ ပေႃးႁဵတ်းႁၢႆႉ ၺႃးၵိၼ်ၵမ်းလဵဝ်။ ဢၼ်ၼႆႉပဵၼ်ၽီဝၼ်းသဝ်ၶႃႈ ဢၼ်တီႈပၼ်တၢမ်ႇယူႇၼႂ်းမိူင်းၵူၼ်းၼႆႉၼႃႇ။ ပေႃးႁဵတ်းလီၵေႃႈ လႆႈဢၵျူဝ်းၵမ်းလဵဝ်၊ လႆႈၶျၢမ်းသႃႇၵမ်းလဵဝ်၊ လႆႈႁၼ်ၽွၼ်းလီၵမ်းလဵဝ်ၼႃႇ။ ယဝ်ႉၵေႃႈ ပေႃးႁဵတ်းႁၢႆႉၵေႃႈ လႆႈသုတ်းလူမ်းႁၢႆၸႂ်ၵႂႃႇၼႃႇ တၢမ်ႇမၼ်းပၼ်။ ၼၼ်ႉပဵၼ်ၽီဝၼ်းသဝ်ၼႆႉ ၵမ်းလဵဝ်ၶႃႈ။ ၵမ်းၼႆႉ ပေႃးတၢႆၵႂႃႇယဝ်ႉၼႆ ဢၼ်တေပၼ်တၢမ်ႇ ဝၢႆးသေတၢႆယဝ်ႉသမ်ႉ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ဢၼ်ၼၼ်ႉသမ်ႉပဵၼ်ၽီယႃႇမၼႃႇ ပဵၼ်ၽီယႃႇမ။ ပဵၼ် ပေႃးၵႂၢမ်းတႆးၵေႃႈဝႃႈ ၽီတၢႆ ၽီမိူင်းငရၢႆးၼႃႇ ၽီမိူင်းငရၢႆးၼၼ်ႉၼႃႇ။ ဢၼ်ဝၢႆးလင်တၢႆၵေႃႈ ၶဝ်တေၵႂႃႇၸႅတ်ႈတူၺ်းဝႃႈ မိူဝ်ႈယူႇမိူင်းၵူၼ်း ႁဵတ်းတၢင်းလီဝႆႉၸိူင်ႉႁိုဝ် လႆႈလူႇတၢၼ်းဝႆႉဢီႈသင် တၢင်းလီမၼ်းမီးၸိူင်ႉႁိုဝ်ၼႆ ပိူၼ်ႈတေတူၺ်းၸရၢင်းမၼ်း။ ဢၼ်ၼၼ်ႉပိူၼ်ႈႁွင်ႉထႅင်ႈၽီၼိုင်ႈၼႃႇ။ မၼ်းမီးဝႆႉသွင်တွၼ်ႈ။ ၵူၼ်းၼႆႉ ၸင်ႇဝႃႈ ၵူၼ်းတူဝ်လဵဝ်ၼႆႉ ၽႂ်ၵေႃႈၵျိူၵ်ႈၼႃႇ 7 8 8 7 ၼႃႇ။ ၵွပ်ႈပိူဝ်ႈဝႃႈ 7 ၼႆႉ ၵႅၼ်ႇၶႅင်၊ 7 ၼႆႉမၼ်း တူဝ် 7 ၼႆႉ မၼ်းဢမ်ႇလိူၵ်ႈၼႃႇ။ ၵၢၼ်ၼၵ်း ၵႂၢမ်းထႆးၼႆႉ ပိူၼ်ႈဝႃႈ ၼၵ်းၵေႃႈဢဝ် မဝ်ၵေႃႈသူႈၼႃႇ ၵႂၢမ်းထႆးဝႃႈၸိူင်ႉၼၼ်။ ပေႃးၵႂၢမ်းတႆးၶဝ်ၵေႃႈဝႃႈ ပေႃးၸႂ်ႉတူဝ် 7 ၼႆႉ ၵၢၼ်ယၢပ်ႇ ၵၢၼ်ဝူၺ်ႇ ၵၢၼ်ၼၵ်း ၵၢၼ်မဝ် ဢဝ်ၵူႈမဵဝ်း တၵ်ႉသဵင်ႈၶႃႈၼႃႇ။ ပေႃးဝႃႈ ပေႃးတူဝ် 7 ၼႆႉၵျႃႉၼႃႇ တူဝ် 7 ၼႆႉၵျႃႉ 7 ၼႆႉၵျႃႉၼႃႇ ၼႃႇ။ တူဝ် 7 ၼႆႉၵျႃႉၼႃႇ မၼ်း ပေႃးမႃးၸႂ်ႉၼႂ်းမၢႆၽူင်းၼႆၵေႃႈ ပေႃးတူဝ် 7 ၼႆႉ မၼ်းတေဢမ်ႇၶၢင်းဝႃႈ ၵၢၼ်ဢၼ်ၼႆႉဝူၺ်ႇၼႃႇ ဢမ်ႇၶႂ်ႈႁဵတ်း၊ ၵၢၼ်ဢၼ်ၼႆႉယၢပ်ႇၼႃႇ ဢမ်ႇႁဵတ်း၊ ၵၢၼ်ဢၼ်ၼႆႉၼၵ်းၼႃႇ ဢမ်ႇႁဵတ်းၼႆ မၼ်းဢမ်ႇဝႃႈႁႂ်ႈမဵဝ်းၶႃႈ။ ပေႃးဢဝ်တူဝ် 7 မႃးၸႂ်ႉပဵၼ်မၢႆၽူင်းၼႆၵေႃႈ ၵူၼ်းဢၼ်ၸႂ်ႉတူဝ် 7 ၼႆႉၼႃႇ ၵျႃႉၼႃႇ မၼ်းထဵင်သင်ၼႃႇ တူဝ် 7 ၼႆႉၼႃႇ။ ၵမ်းၼႆႉ 7 ၼႆႉသမ်ႉ လူဝ်ႇယူႇၸွမ်းဢီႈသင်ၼႆ 7 ၼႆႉ လူဝ်ႇယူႇၸွမ်း 8 ၼႃႇ။ 7 ၼႆႉ လူဝ်ႇယူႇၸွမ်း 8။ 8 ၼႆႉသမ်ႉ ဢထိပ်ႉပႄႇသမ်ႉဝႃႈႁိုဝ်ၼႆ တူဝ် 7 ၼႆႉ ပဵၼ်ဝၼ်းသဝ်၊ တူဝ် 8 ၼႆႉ ရႃးႁူ။ တူဝ် 8 ၼႆႉသမ်ႉဝႃႈ တူဝ် 8 ၼႆႉ ဢထိပ်ႉပႄႇ ပၼ်ၽွၼ်းလီဝႃႈ ႁတ်းႁၢၼ် လႅတ်းသႅဝ်း မၢၵ်ႈမီး ဢမ်ႇၵူဝ်ၽႂ်ၼႃႇ။ ႁတ်းႁၢၼ် လႅတ်းသႅဝ်း မၢၵ်ႈမီး ဢမ်ႇၵူဝ်ၽႂ်။ ၼႂ်းၸႂ်ႁဝ်းၼႆႉ ဢမ်ႇၵူဝ်ၽႂ်။ ၼႂ်းၸႂ်ႁဝ်းၼႆႉ ပဵၼ်ၵူၼ်းႁတ်းႁၢၼ်၊ ၼႂ်းၸႂ်ႁဝ်းၼႆႉ ပဵၼ်ၵူၼ်းလႅတ်းသႅဝ်းဝႆႉတႃႇသေႇ။ ၼႆႉပဵၼ်တူဝ် 8 ၶႃႈၼႃႇ၊ ၼႆႉပဵၼ်တူဝ် 8။ ၵမ်းၼႆႉ ၼႂ်းၵမ်ႇၽႃႇၼႆႉ ဢၼ်ၸႂ်ႉတူဝ် 7 ၼႆႉ ပဵၼ်ဢင်းၵိတ်ႉၶဝ် ဢမေႇရိၵၢၼ်ႇၶဝ်၊ ဢၼ်ၸႂ်ႉတူဝ် 8 သမ်ႉ ပဵၼ်ၶႄႇၶဝ်။ ႁဝ်းၶႃႈတေမႃးတူၺ်း ဢၼ်ၸမ်ႁဝ်းလိူဝ်ပိူၼ်ႈ ႁဝ်းၶႃႈတေလႆႈႁၼ်၊ သူၸဝ်ႈတေလႆႈႁၼ် ႁဝ်းၶႃႈတေလႆႈႁၼ်။ ၶႄႇၼႆႉ ပေႃးၶဝ်ႁဵတ်းပီမႂ်ႇၶဝ်ၼႆႉၼႃႇ ၶဝ်တူတ်ႇဝူၵ်ႇတႅၵ်ႇၼႃႇ။ ဢထိပ်ႉပႄႇမၼ်းပွင်ႇဝႃႈ လႅတ်းသႅဝ်းၼႃႇ ႁတ်းႁၢၼ် ၸႅင်ႈလႅင်း ဢမ်ႇၵူဝ်ၽႂ်ၼႆၶႃႈဝႃႈ။ ဝူၵ်ႇတႅၵ်ႇၼႆႉ ဝူၵ်ႇတႅၵ်ႇၼႆႉ သူၸဝ်ႈဢဝ်ၾႆးၸုတ်ႇသႂ်ႇတီႈသႂ်ႈၼူၼ်းမၼ်းႁေလႄႈ ပႂ်ႉတူၺ်းလႃႈၼႃႇ။ ဝူၵ်ႇတႅၵ်ႇၼႆႉ မၼ်းဢမ်ႇပႂ်ႉၽႂ်ၶႃႈ။ ၾူၼ်တူၵ်း လႅတ်ႇမႆႈ ၽႃႉၵုမ်ႈ လပ်းသိင်ႇ မိူင်းလႅင်း မၼ်းဢမ်ႇသူၼ်။ ပေႃးဢဝ်ၾႆးၸုတ်ႇသႂ်ႇႁၢင်ၼူမၼ်းၼႃႇ မၼ်းတႅၵ်ႇၵူႈလုၵ်ႈဢႃႈၼႃႇ တႅၵ်ႇပပ်ႉပပ်ႉပိပ်ႉပိပ်ႉ မၼ်းဢမ်ႇၵူဝ်ၽႂ်။ မၼ်း ပေႃးၸုတ်ႇယဝ်ႉၼႆၵေႃႈ တိုၼ်းတႅၵ်ႇ တိုၼ်းတႅၵ်ႇၼႃႇ။ ၼႆႉ ပိူၼ်ႈဝႃႈ ၶႄႇၶဝ်ဝႃႈ ၶႄႇႁဵတ်းပီမႂ်ႇၶႄႇၼႆႉ ၸုတ်ႇဝူၵ်ႇတႅၵ်ႇၼႆႉ ဢထိပ်ႉပႄႇၵေႃႈ ပွင်ႇဝႃႈ မိူၼ်ၼင်ႇဝူၵ်ႇတႅၵ်ႇၼၼ်ႉၼႃႇ။ ၵူၼ်းႁဝ်းၼႆႉ ႁဝ်းလႆႈ ပေႃးဝႃႈမီးၵၢၼ်ၼႆၵေႃႈ ၵၢၼ်ၼၼ်ႉ မိူၼ်ၸိူင်ႉသႂ်ႈၼူၼ်းဝူၵ်ႇတႅၵ်ႇၼၼ်ႉၼႃႇ။ သႂ်ႈၼူၼ်းဝူၵ်ႇတႅၵ်ႇၼႆႉ ပေႃးဝႃႈၽႆးၵိတ်ႉၸီႉၽႅပ်ႉၼႆၵေႃႈ ပေႃးမႆႈႁွတ်ႈယၢမ်းမႃးၵေႃႈ တႅၵ်ႇၵူႈလုၵ်ႈဢႃႈၼႃႇ။ ၵူၼ်းႁဝ်းၵေႃႈ မိူၼ်ၼၼ်ၼႃႇ။ တူဝ် 8 ၼႆႉ ၶႄႇၶဝ်ၵျိူၵ်ႈၼႃႇ။ ပေႃးဝႃႈမီးၵၢၼ်ၼႆၼႆႉ ၶႄႇၼႆႉ လၢတ်ႈဝႃႈႁိုဝ်ၼႃႇ၊ ၶႄႇလၢတ်ႈၵႂၢမ်းသွၼ်ၵူၼ်းၼႆဝႃႈ ပေႃးၵိၼ် ယႃႇပေၵူဝ်ၽၢၼ်ၼႃႇ၊ ပေႃးၵိၼ်ၼႆႉ ယႃႇၵူဝ်ၽၢၼ်၊ ပေႃးႁဵတ်းၵၢၼ် ယႃႇၵူဝ်ပဵၼ်သထေး ၼႆ ၵႂၢမ်းၶႄႇၶႃႈ။ ၶႃႈပိၼ်ႇဢဝ်မႃးပဵၼ်ၵႂၢမ်းတႆးၼႃႇ၊ ပေႃးပိၼ်ႇမႃးပဵၼ်ၵႂၢမ်းတႆးၼႆဝႃႈၼႆၶႃႈၼႃႇ။ ပေႃးလၢတ်ႈတေႃႇလုၵ်ႈလဵင်ႉၵေႃႈ ပေႃးထိုင်ဝၼ်းပီမႂ်ႇၼႆႉ လဵင်ႉပီမႂ်ႇၶႄႇၼႆႉ လၢတ်ႈဝႃႈ ပေႃးၵိၼ်ၼႆႉ ယႃႇၵူဝ်ၽၢၼ်၊ ပေႃးႁဵတ်းၵၢၼ် ယႃႇပေၵူဝ်ပဵၼ်သထေး။ ပေႃးပဵၼ်လုၵ်ႈလဵင်ႉမႃးၵိၼ်ၵေႃႈ ၵိၼ်ၼႆႉ ပေႃးၵိၼ်တၢင်းၵိၼ် ယႃႇပေၵူဝ်ပေႃႈလဵင်ႉၽၢၼ်ၼႃႇ၊ ပေႃးၵိၼ်တၢင်းၵိၼ် ယႃႇပေၵူဝ်ပေႃႈလဵင်ႉၽၢၼ်၊ ပေႃးႁဵတ်းၵၢၼ် ယႃႇပေၵူဝ်ပေႃႈလဵင်ႉပဵၼ်သထေး ၼႃႇ ဝႃႈၸိူင်ႉၼၼ်။ ပေႃးလၢတ်ႈၸိူင်ႉၼႆၵေႃႈ ၵူၼ်းၵိၼ်ၵေႃႈ ၵိၼ်တဵမ်တီႈ ၵိၼ်ႁႂ်ႈတဵမ်တီႈ ၼႃႇ။ ပေႃးၶိင်ႇႁဵတ်းၵၢၼ်ၵေႃႈ ႁဵတ်းတဵမ်တီႈ ၼၼ်ႉၼႃႇ ၼႃႇ။ ပေႃးႁဵတ်းၵၢၼ်ပၼ်ပေႃႈလဵင်ႉ ပေႃႈလဵင်ႉၵေႃႈပဵၼ်သထေး ပေႃးႁဵတ်းတဵမ်တီႈ။ ပေႃးၵိၼ်တဵမ်တီႈ ႁဝ်းၵေႃႈမီးႁႅင်း ၼႃႇ ႁႅင်းတူဝ် ႁႅင်းၸႂ် ၵႅၼ်ႇၶႅင် ၼႃႇ။ ၼႆႉပိူၼ်ႈဝႃႈ ၵႂၢမ်းၶႄႇၼႆႉ သွၼ်ၵၼ်ဝႃႈ ပေႃးၵိၼ် ယႃႇပေၵူဝ်ပေႃႈလဵင်ႉၽၢၼ်၊ ပေႃးႁဵတ်းၵၢၼ် ယႃႇပေၵူဝ်ပေႃႈလဵင်ႉပဵၼ်သထေး ၼႃႇ။ ၶႅမ်ႉၸႃႉၼေႃႈ သွၼ်ၵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ၶဝ်လၵ်း ၶဝ်လႅတ်း ၶဝ်ဝႆး ၶဝ်ႁတ်းႁၢၼ် ၶဝ်လႅတ်းသႅဝ်း ၼႃႇ။ ၵေႃႈၶဝ်သွၼ်ၵၼ် ၵႂၢမ်းသွၼ်ၶဝ်ၵေႃႈ တိုၼ်းသွၼ်ႁႂ်ႈပဵၼ်ၵူၼ်း ထွမ်ႇတူၺ်းၼၼ်ႉၼႃႇ ဢထိပ်ႉပႄႇဝႃႈႁိုဝ် ဢၼ်ႁဝ်းၶႃႈလၢတ်ႈၼႆႉၼႃႇ ထွမ်ႇတူၺ်းဢဝ်လႄႈ။ ၵမ်းၼႆႉ ႁဝ်းမႃးတူၺ်း တၢင်းယၢမ်းၶဝ်ၵွၼ်ႇ။ တၢင်းယၢမ်း ထၢတ်ႈၼမ်ႉၼႃႇ၊ ၵူၼ်းထၢတ်ႈၼမ်ႉၼႆႉ တေမီးဢၼ်လႂ်ၶႃႈ၊ မီးဝၼ်းသုၵ်းၼႃႇ၊ ၾႆး လိၼ် လူမ်း ၼမ်ႉ မီးဝၼ်းပုတ်ႉၼေႃႈ၊ မီးဝၼ်းပုတ်ႉႁေ ဝၼ်းသုၵ်းႁေၼႃႇ။ ၵူၼ်းထၢတ်ႈၼမ်ႉၼႆႉဝႃႈ ၼမ်ႉၼႆႉ ၵူၼ်းၼႆႉ ၸႂ်ၼႆႉ မိူၼ်ၼမ်ႉၼႆႉတႄႉၵႄႈ။ ပေႃးဝႃႈ တၢင်းၵႂႃႇႁဝ်းၼႆႉ လူဝ်ႇလႆႈၵႂႃႇၼႂ်းၼမ်ႉၼႆႉၼႃႇ၊ ၶႂ်ႈမီးဢီႈသင်မီးဢႃႉ မၼ်းတိုၼ်းဝႄႈၶႃႈ ၼမ်ႉၼႆႉၼႃႇ။ သင်ဝႃႈ ၼမ်ႉၼႆႉ ႁွင်ႈမၼ်းမႃးၺႃးသႂ်ႇမၢၵ်ႇႁိၼ်လူင် ပိူၼ်ႈၼႆႉၼႃႇ၊ မႄႈၼမ်ႉၼႆႉ ပေႃးမၼ်းမႃးၺႃးမၢၵ်ႇႁိၼ်လူင် ပိူၼ်ႈၼႆႉၵေႃႈ မၢၵ်ႇႁိၼ်ၼႆႉ မၼ်းၶူပ်းဢမ်ႇလႆႈ မၼ်းဢီးၵေႃႈဢမ်ႇလႆႈ။ ၵူၺ်းၼႃႇ မၼ်းႁဵတ်းႁိုဝ် မၼ်းၵိၼ်လူင်းၵႂႃႇတၢင်းပိုၼ်ႉမၼ်းၶႃႈ။ ၵိၼ်လူင်း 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 ၵိၼ်လူင်း။ ၵမ်းၼႆႉၼႃႇ ၼႂ်းမၢၵ်ႇႁိၼ်ၼႆႉ မၼ်းမၼ်ႈဢဝ်ၶႃႈ ပေႃးဢမ်ႇမီးလိၼ်ၼႃႇ မၼ်းၵေႃႈၵႃႈလႆႈၶၢႆႉၼႃႇ။ ၼမ်ႉၼႆႉၵေႃႈ သွၼ်ႈတူဝ်လူင်းၵႂႃႇတႂ်ႈပိုၼ်ႉမၼ်းၶႃႈ။ သွၼ်ႈတူဝ်လူင်းၵႂႃႇတႂ်ႈပိုၼ်ႉမၼ်း ႁေၵေႃႈ ၵႂႃႇတႂ်ႈပိုၼ်ႉမၢၵ်ႇႁိၼ်။ ၵမ်းၼႆႉ ဢၼ်ၵႂႃႇတၢင်းပိုၼ်ႉၵေႃႈႁႅင်း ဢၼ်ၵႂႃႇတၢင်းၼိူဝ်ၵေႃႈႁႅင်း ဢၼ်မႃးသိုဝ်ႈသိုဝ်ႈၵေႃႈႁႅင်း မၢၵ်ႇႁိၼ်ၵေႃႈလႆႈၶၢႆႉ။ ၵူၼ်းထၢတ်ႈၼမ်ႉၼႆႉ ၶဝ်မေႃ ပရိယေႇမႃႇယႃႇၼမ်ၼႃႇ ၼႆဝႃႈ ၵူၼ်းထၢတ်ႈၼမ်ႉၼႆႉ။ ပေႃးၵႂၢမ်းထႆးဝႃႈ ပိူၼ်ႈဝႃႈ ပပ်ႉတူဝ်လႆႈလီၼႃႇ ပပ်ႉတူဝ်လႆႈလီၼႃႇ။ ၶဝ်မိူၼ်ၼင်ႇၼမ်ႉၵႂႃႇၼၼ်ႉၼႃႇ ၼမ်ႉၼႆႉ ၶဝ်ပဵၼ်ၵူၼ်းႁဵတ်းတူဝ်ၶဝ်လႆႈလီၼႃႇ ၼႃႇ။ ၼမ်ႉၼႆႉ ၵႂႃႇၺႃးမၢၵ်ႇႁိၼ်သေတႃႉၵေႃႈ ၶဝ်တိုၼ်းၵိုတ်းဢမ်ႇဝႄႈ သေႇလူင်းတႂ်ႈပိုၼ်ႉမၢၵ်ႇႁိၼ်ႁေ ၵႂႃႇႁိုင်လႆႈ၊ ၵႂႃႇၶၢင်ႈမၢၵ်ႇႁိၼ် ၵိၼ်ပႅတ်ႈလိၼ်ႁေ ၵႂႃႇႁိုင်လႆႈ၊ ၶၢမ်ႈမၢၵ်ႇႁိၼ်ပုင်ႈၵႂႃႇႁိုင်လႆႈ၊ ၶဝ်တိုၼ်းႁဵတ်းႁိုင်လႆႈ။ ပေႃးသဵၼ်ႈသၢႆၼမ်ႉၼႆႉ ၵႂႃႇၼႆႉ တိုၼ်းၵႂႃႇလႆႈတိၵ်းတိၵ်း။ ၵူၼ်းၼႆႉ ပေႃးထၢတ်ႈၼမ်ႉၼႆႉ မိူၼ်ၼၼ်။ လူၺ်ႈၵူၼ်းမီးထၢတ်ႈၼမ်ႉၼႆႉ တူဝ်ၶဝ်ၼၼ်ႉ ငွၵ်းငႅၵ်း ဢမ်ႇဝႃႈလၢႆးပိင်ႇၺႃႇ ဢမ်ႇဝႃႈလၢႆးသိုဝ်ႈ ဢမ်ႇဝႃႈလၢႆးၵႅၼ်ႇၶႅင် ဢမ်ႇဝႃႈလၢႆးဢူၼ်ႈဢွၼ်ႇ ၸိူင်ႉႁိုဝ်ၵေႃႈယဝ်ႉ ၶဝ်တေႁဵတ်းႁႂ်ႈမၼ်းၵႂႃႇလႆႈၼႃႇ။ ၵူၼ်းမီးၼမ်ႉၸႂ်ထၢတ်ႈၼမ်ႉ ၵူၼ်းၵိူတ်ႇထၢတ်ႈၼမ်ႉၼႆႉ ၵမ်းၼႆႉႁမ်ႉ ၵူၼ်းၵိူတ်ႇထၢတ်ႈလိၼ်ၼၼ်ႉ ပဵၼ်လႂ်ၼႆ ၵူၼ်းၵိူတ်ႇထၢတ်ႈလိၼ်ၼႆႉ တူဝ်သွင် ဝၼ်းၸၼ် ဝၼ်းၵျႃႇတေးၼႃႇ ဝၼ်းၽတ်း ထၢတ်ႈလိၼ်သမ်ႉ မၼ်ႈၵိုမ်းၼႃႇ မၼ်ႈၵိုမ်း။ ထၢတ်ႈလိၼ်ၼႆႉ မၼ်ႈၵိုမ်း။ ႁဝ်းမႃးတူၺ်း ၵွင်းမူးၼႆႉ ပိူၼ်ႈဢဝ်လိၼ်ႁဵတ်း တွင်းၸႂ်။ ၵွင်းမူးၼႆႉ ပိူၼ်ႈဢဝ်လိၼ်ၼႆႉ ပဵၼ်ၵွၼ်ႈ ပဵၼ်ၵွၼ်ႈ ႁႂ်ႈၶပ်ႉဝႆႉ။ ပေႃးဝႃႈမၼ်းႁႅင်ႈဢႃႈ ပေႃးၼႆၼႆႉ ၵွင်းမူးၼႆႉ ယူႇပဵၼ်ပၢၵ်ႇပီ လၢႆပၢၵ်ႇပီ မၼ်းၵေႃႈ ၵႅၼ်ႇမၼ်ႈၵိုမ်းၼႃႇ။ ၵူၼ်းထၢတ်ႈလိၼ်ၼႆႉၵေႃႈ ၶဝ်ပဵၼ်ၵူၼ်းမၼ်ႈၵိုမ်းၼႃႇၶႃႈဝႃႈၼႃႇ။ ၵမ်းၼႆႉ ၵူၼ်းထၢတ်ႈမႆႉ ၶဝ်ၶတ်းၸႂ်လွင်ႈတၢင်းၶိုၼ်ႈယႂ်ႇ ပူၵ်းပွင်ပုၼ်ႈတႃႇၶိုၼ်ႈယႂ်ႇ ၶတ်းၸႂ်ပုၼ်ႈတႃႇၶိုၼ်ႈယႂ်ႇတႃႇသေႇ။ ၵေႃႈတူၼ်ႈမႆႉၼႆႉ ပေႃးတူၼ်ႈမႆႉၼႆႉ ပေႃးဢွၵ်ႇမႃးၼႆႉ မၼ်းပႂ်ႉလႅတ်ႇ ပႂ်ႉၽူၼ် ပႂ်ႉလႅတ်ႇ ပႂ်ႉၽူၼ်။ ပေႃးလႅတ်ႇမႃး မၼ်းၵေႃႈလႆႈဝီႇတႃႇမိၼ်ႇ၊ ပေႃးၽူၼ်မႃး မၼ်းၵေႃႈလႆႈၵိၼ်ၼမ်ႉၽူၼ်လူင်းၵႂႃႇတီႈႁၢၵ်ႈမၼ်း တူၼ်ႈမၼ်းၵေႃႈယႂ်ႇၶိုၼ်ႈမႃး။ ၵူၼ်းၵိူတ်ႇထၢတ်ႈမႆႉၼႆႉ ၵႆႉႁႃတၢင်းႁူႉ သႂ်ႇတူဝ် ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်။ ၵူၼ်းၵိူတ်ႇယႃႇႁု ၵူၼ်းၵိူတ်ႇဝၼ်းလႃးႁူ ဝၼ်းယႃႇႁုၼႆႉ ပဵၼ်ထၢတ်ႈၶမ်းၼႃႇ။ ၵူၼ်းၵိူတ်ႇထၢတ်ႈၶမ်းၼႆႉသမ်ႉ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းမီးပိင်ႇၺႃႇ ၶဝ်ပဵၼ်ၵူၼ်းမီးသတိ ၺၢၼ်ႇပိင်ႇၺႃႇလီ ပဵၼ်ၵူၼ်းဢွၵ်းဢေႃလီ ၺၢၼ်ႇလီ တွင်းၸႃးတွင်းၵိုမ်း လူဝ်ႇႁဵတ်းသင်ၵေႃႈ ဢမ်ႇလူင်ဢမ်ႇလိုမ်းလႄႈ ၵူၼ်းၵိူတ်ႇဝၼ်းယႃႇႁုၼႆႉ ၵူၼ်းႁၵ်ႉၼမ် ၵူၼ်းၸွႆႈထႅမ်ၼမ် ၵူၼ်းၵျိူၵ်ႈၼမ် ၶဝ်ပဵၼ်ထၢတ်ႈၶမ်းၼႃႇ။ ၵူၼ်းၵိူတ်ႇဝၼ်းလႃးႁူၼႆႉ ပဵၼ်ထၢတ်ႈၶမ်း၊ ထၢတ်ႈၶမ်းၼႆႉ ပဵၼ်တူဝ်ပႅတ်ႇၼႃႇ။ ၵူၼ်းၵိူတ်ႇထၢတ်ႈၾႆးၼႆႉ ထၢတ်ႈၾႆးၼႆႉ ပဵၼ်ဢၼ်လႂ်ၼႆႉ ပဵၼ်တူဝ် 1 တူဝ် 7။ ထၢတ်ႈၾႆးၼႆႉ ပၼ်သၢႆလႅင်းၼႆဝႃႈ မိူၼ်ၼင်ႇတႃဝၼ်းၼၼ်ႉ ပၼ်သၢႆလႅင်းပိူၼ်ႈၼႃႇ ပၼ်သၢႆလႅင်းပိူၼ်ႈ။ ႁဵတ်းႁႂ်ႈၵူၼ်းတင်းၼမ် ႁူႉၸၵ်းၶဝ်ငၢႆႈၼႃႇ။ ၵူၼ်းၵိူတ်ႇဝၼ်းတိတ်ႉ လႄႈ ဝၼ်းသဝ်ၼႃႇ။ ပေႃးႁဝ်းၵႂႃႇႁၼ် ဢၼ် ပေႃးႁဝ်းၵႂႃႇႁၼ်ၽြႃး ႁဝ်းဝႃႈၼႆၵေႃႈ ၼႃႇ ပေႃးႁၼ်ၽြႃး ပေႃးႁဝ်းတေၵူဝ်းၵႆႇၽြႃး ပေႃးပဵၼ်ၽြႃးတသသွင်း ပေႃးပဵၼ်ၽြႃးၵဝ်ႈယွတ်ႈ ပေႃးပဵၼ်ၽြႃးၼၵႃးမုင်း ပေႃးပဵၼ်ၽြႃးၶုၼ် ပုတ်ႉထၸိၼရၢတ်ႈ ၸိူဝ်းၼႆႉ ႁဝ်းဝႃႈပဵၼ်ထၢတ်ႈၾႆးၼႃႇ ပၼ်သၢႆလႅင်း။ ပေႃးၽႂ်ၵူဝ်းၵႆႇၵေႃႈ လႆႈသၢႆလႅင်း လႆႈၸႂ်ပွင်ႇၸႂ်လႅင်း ၺၢၼ်ႇၽၢႆၺၢၼ်ႇလီ ပၢႆးဝူၼ်ႉလီ ပွင်ႇၸႅင်ႈလႅင်းၸႂ်ၼႃႇ။ ဢၼ်ၼႆႉ ၽြႃးႁဝ်းၵူဝ်းၵႆႇ ႁဝ်းၵေႃႈလၢတ်ႈဢထိပ်ႉပႄႇဝႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးပဵၼ်ၶိူင်ႈမၢႆဢၼ်ပိူၼ်ႈၸႂ်ႉ ပေႃးပဵၼ်လၢဝ် လၢဝ်ၼႆႉၵေႃႈ မၼ်းမီးလႅမ်လႅမ် မၼ်းပဵၼ်ထၢတ်ႈၾႆး။ ၵူၼ်းၸိူဝ်းၼႆႉၼႆႉ ၺၢၼ်ႇလီ ၺၢၼ်ႇလႅတ်း ပၢႆးဝူၼ်ႉလႅတ်း ပွင်ႇၸႅင်ႈလႅင်းၸႂ်ၼႃႇ မၼ်းပဵၼ်ထၢတ်ႈၾႆး။ ၵမ်းၼႆႉ ပေႃးပဵၼ်ဢၼ်မူၼ်းမူၼ်းၼၼ်ႉၼႃႇ ပေႃးပဵၼ်ဢၼ်မူၼ်းမူၼ်းၼႆႉ ပဵၼ်ထၢတ်ႈၶမ်းၼႃႇ။ ပေႃးပဵၼ်ဢၼ်မူၼ်းမူၼ်းၼႆႉ ပဵၼ်ထၢတ်ႈၶမ်းၼႃႇ။ ပေႃးပဵၼ်ဢၼ်မူၼ်းမူၼ်းၼႆႉ ပဵၼ်ထၢတ်ႈၶမ်း။ ႁဝ်းၵႂႃႇႁၼ်ဢီႈသင် တီႈမၼ်းမူၼ်းမူၼ်း ၵူမ်ၵူမ်မူၼ်းမူၼ်းၼႆႉ ပဵၼ်ထၢတ်ႈၶမ်းၼႃႇ။ ပေႃးႁၼ်ဢၼ်လႅမ်လႅမ် ဢီႈသင်လႅမ်ၵေႃႈယဝ်ႉ ႁဝ်းႁၼ်ဢီႈသင်လႅမ်လႅမ်ၵေႃႈယဝ်ႉ ပေႃးလႅမ် ပဵၼ်ထၢတ်ႈၾႆး။ ပေႃးပဵၼ်သီၸဵင်ႇ ပဵၼ်ထၢတ်ႈမႆႉၼႃႇ။ ပေႃးပဵၼ်သီၸဵင်ႇ ပဵၼ်ထၢတ်ႈမႆႉ။ ႁဝ်းၵႂႃႇႁၼ် ပေႃးႁဝ်းဝႃႈ ဢၼ်ႁၼ် ဢၼ်ၸမ်ၸႂ်ႁဝ်းလႄႈပိူၼ်ႈ ဢၼ်ၸမ်တီႈၼင်ႈႁဝ်းလႄႈပိူၼ်ႈ ဢၼ်ၸမ်တီႈၼင်ႈႁဝ်း လိူဝ်ပိူၼ်ႈသုတ်းသုတ်းၼႆႉ ႁဝ်းတေတူၺ်းသင်ၼႆ ႁဝ်းတူၺ်းၽိူၼ်ၶဝ်ႈ။ ၽိူၼ်ႁဝ်းၵိၼ်ၶဝ်ႈၼႆႉ ပေႃးပဵၼ်ဢၼ်မူၼ်းမူၼ်း ပဵၼ်ထၢတ်ႈၶမ်း။ ၸင်ႇဝႃႈ ၵူၼ်းၼႂ်းႁိူၼ်းၼႆႉ ပိူၼ်ႈၸႂ်ႉၽိူၼ်မူၼ်းၼႃႇ ၽိူၼ်မူၼ်းၼႆႉ ၽွမ်ႉၵၼ် ပဵၼ်ထၢတ်ႈၶမ်း။ ပေႃးပဵၼ်ၽိူၼ်သီႇၸဵင်ႇၼႆႉ မၼ်းပဵၼ်ထၢတ်ႈမႆႉ။ ထၢတ်ႈမႆႉၼႆႉ မၼ်းမီးၸဵင်ႇ သီႇၸဵင်ႇ။ ၵမ်ႈၼမ်ၶဝ်ဢမ်ႇၸႂ်ႉၼႃႇ။ ၽိူၼ်ၵိၼ်ၶဝ်ႈၼႆႉ ၶဝ်တေၸႂ်ႉတူဝ်မူၼ်း၊ မူၼ်းၼႆႉပဵၼ်ထၢတ်ႈၶမ်းၼႃႇ။ ပေႃးပဵၼ်သီႇၸဵင်ႇ ပဵၼ်ထၢတ်ႈမႆႉ၊ ပေႃးလႅမ်လႅမ် ပဵၼ်ထၢတ်ႈၾႆးၼႃႇ။ ပေႃးသီၶၢဝ်ၼႆႉပဵၼ်ထၢတ်ႈ ပေႃးသီၶၢဝ် ၸိူင်ႉလုင်းသြႃႇသႂ်ႇၼႆႉ ပဵၼ်ထၢတ်ႈၶမ်းၶႃႈၼႆႉ၊ ၼႆႉပဵၼ်ထၢတ်ႈၶမ်း။ ပေႃးသႂ်ႇသိူဝ်ႈၶၢဝ်ၼႆႉ ပဵၼ်ထၢတ်ႈၶမ်းၼႃႇ၊ ထၢတ်ႈမၼ်းပဵၼ်ၶမ်း။ ပေႃးသႂ်ႇသိူဝ်ႈသီၶၢဝ်ၼႆႉ ပဵၼ်ထၢတ်ႈၶမ်း။ ပေႃးသႂ်ႇသိူဝ်ႈသီၶဵဝ် မၼ်းပဵၼ်ထၢတ်ႈမႆႉၼႃႇ။ ပေႃးသႂ်ႇသိူဝ်ႈသီလႅင် ပဵၼ်ထၢတ်ႈၾႆး။ ပေႃးသႂ်ႇသိူဝ်ႈသီၵႃႇၽီႇၼႃႇ၊ ၵႂၢမ်းထႆးပိူၼ်ႈဝႃႈ သီၵႃႇၽီႇ၊ ပေႃးထႆးၼႆႉ ၶဝ်ႁွင်ႉၼမ်ႉတၢၼ်ႇၼႃႇ။ သီၵႃႇၽီႇ သီၶရိမ်း ၸိူဝ်းၼႆႉ ပဵၼ်ထၢတ်ႈလိၼ်ၼႆၶႃႈၼေႃႈ၊ ပဵၼ်ထၢတ်ႈလိၼ်။ ပေႃးၽႂ်သႂ်ႇသိူဝ်ႈသီၾႃႉၼႃႇ၊ သီၾႃႉ ပဵၼ်ထၢတ်ႈၼမ်ႉၼႃႇ။ ပေႃးၶႂ်ႈႁူႉဝႃႈ ထၢတ်ႈပၼ်ႇတူင်ႇ ပၼ်ဢၵျူဝ်းလႆႈၸိူင်ႉႁိုဝ်ၼေႃႈ။ ၶမ်းၼႆႉ ထၢတ်ႈၶမ်းၼႆႉ ႁဵတ်းႁႂ်ႈၵိူတ်ႇမႃးထၢတ်ႈၼမ်ႉၼႃႇ။ ထၢတ်ႈၶမ်း ႁႂ်ႈၵိူတ်ႇမႃးပဵၼ်ထၢတ်ႈၼမ်ႉ၊ ထၢတ်ႈၼမ်ႉ ႁႂ်ႈၵိူတ်ႇမႃးပဵၼ်ထၢတ်ႈမႆႉၼႃႇ၊ ထၢတ်ႈမႆႉ ႁႂ်ႈၵိူတ်ႇမႃးပဵၼ်ထၢတ်ႈၾႆး၊ ထၢတ်ႈၾႆး ၵိူတ်ႇမႃးပဵၼ်ထၢတ်ႈလိၼ်၊ ထၢတ်ႈလိၼ် ၶိုၼ်းၵိူတ်ႇၶမ်း၊ ထၢတ်ႈၶမ်း ၶိုၼ်းၵိူတ်ႇၼမ်ႉ၊ ထၢတ်ႈၼမ်ႉ ၶိုၼ်းၵိူတ်ႇမႆႉ၊ ထၢတ်ႈမႆႉ ၶိုၼ်းၵိူတ်ႇၾႆး၊ ထၢတ်ႈၾႆး ၶိုၼ်းၵိူတ်ႇလိၼ်၊ ထၢတ်ႈလိၼ် ၶိုၼ်းၵိူတ်ႇၶမ်း ႁႂ်ႈၼႆႉ ပၼ်ႇတူင်ႇၵၼ်ၸိူင်ႉၼႆၶႃႈ။ ၼႆႉပဵၼ်ထၢတ်ႈ။ ဢၼ်တီႈဢမ်ႇမႅၼ်ႈၵၼ် ဢၼ်တီႈဢမ်ႇမႅၼ်ႈၵၼ် ဢၼ်တီႈပဵၼ်ယၢၼ်ႇသူႇၵၼ် လိၼ်တင်းၼမ်ႉ ထၢတ်ႈလိၼ်တင်းထၢတ်ႈၼမ်ႉၼႆႉ မၼ်းဢမ်ႇမႅၼ်ႈၵၼ်။ ပေႃးၼမ်ႉလႆ ဢဝ်လိၼ်ၵႂႃႇသႂ်ႇ လိၼ်ၵႂႃႇသႂ်ႇၼႆႉ ၼမ်ႉၼႆႉလႆဢမ်ႇလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထၢတ်ႈလိၼ်တင်းထၢတ်ႈၼမ်ႉၼႆႉ ၶဝ်ဢမ်ႇမႅၼ်ႈၵၼ်ၼႆဝႃႈ။ ၵမ်းၼႆႉ ထၢတ်ႈၼမ်ႉတင်းထၢတ်ႈၾႆးၵေႃႈ ၶဝ်ဢမ်ႇမႅၼ်ႈၵၼ်။ ပေႃးၾႆးမႆႈ ပိူၼ်ႈဢဝ်ၼမ်ႉႁူတ်း ၾႆးၵေႃႈဝွတ်ႇၼႃႇ။ ၼႆႉၵေႃႈ ထၢတ်ႈၼမ်ႉတင်းထၢတ်ႈၾႆးၵေႃႈ ဢမ်ႇမႅၼ်ႈၵၼ်ဝႃႈ။ ထၢတ်ႈၾႆးတင်းထၢတ်ႈၶမ်း မၼ်းဢမ်ႇမႅၼ်ႈၵၼ်။ ၵွပ်ႈပိူဝ်ႈဝႃႈ ၶမ်းၼႆႉ ပေႃးၺႃးၾႆးၼႆႉ ၾႆးမႆႈ ပဵၼ်တူႈလုင်းပႅတ်ႈမူတ်းဢႃႉၼႃႇ။ ထၢတ်ႈၶမ်းၼႆႉသမ်ႉ ဢမ်ႇမႅၼ်ႈထၢတ်ႈမႆႉၶႃႈ။ ထၢတ်ႈၶမ်းၼႆႉ ဢမ်ႇမႅၼ်ႈထၢတ်ႈမႆႉ။ ႁဵတ်းသင်လႄႈ ဢမ်ႇမႅၼ်ႈထၢတ်ႈမႆႉ။ ၵွပ်ႈပိူဝ်ႈဝႃႈ ပိူၼ်ႈဢဝ်လႃး ဢဝ်တႃမၢတ်ႇ ဢဝ်ၽႃႉ ဢဝ်ၶႂၢၼ် ၵႂႃႇပွမ်တူၼ်ႈမႆႉ မႆႉၵေႃႈလႆႈတၢႆလႆႈလူမ်ႉၼႃႇ။ ပေႃးဝႃႈပဵၼ်လဵၵ်း ပဵၼ်တွင်း ပဵၼ်ၶမ်းၼႆႉ ပဵၼ်ထၢတ်ႈလဵဝ်ၵၼ်မူတ်းၶႃႈ။ လဵၵ်းၵေႃႈထၢတ်ႈၶမ်း တွင်းၵေႃႈထၢတ်ႈၶမ်း ၶမ်းၵေႃႈထၢတ်ႈၶမ်း။ ၸင်ႇဝႃႈ ထၢတ်ႈၶမ်း ဢမ်ႇမႅၼ်ႈထၢတ်ႈမႆႉၼႃႇ။ ပိူၼ်ႈဢဝ်ၽႃႉ ၵႂႃႇပွမ်တူၼ်ႈမႆႉလူမ်ႉၼႃႇၼေႃႈ ၶဝ်ဢမ်ႇမႅၼ်ႈၵၼ်။ ထၢတ်ႈမႆႉသမ်ႉ ဢမ်ႇမႅၼ်ႈထၢတ်ႈလိၼ်ၼႆၶႃႈဝႃႈ။ ထၢတ်ႈမႆႉၼႆႉ ဢမ်ႇမႅၼ်ႈထၢတ်ႈလိၼ်ၼႃႇ။ ၵွပ်ႈပိူဝ်ႈဝႃႈ လိၼ်ၼႆႉ မီးထၢတ်ႈဝီႇတႃႇမိၼ်ႇ၊ တူၼ်ႈမႆႉၼႆႉသမ်ႉ လုတ်ႇၵိၼ်ထၢတ်ႈမၼ်းတိၵ်းတိၵ်းၶႃႈၼႃႇ။ ပဵၼ်ၸိူင်ႉၼၼ်ၶႃႈ။ ၵမ်းၼႆႉ ပေႃးပဵၼ်မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈ ႁဝ်းဝႃႈ မၢႆၽူင်းၼႆၵႃႈ ပိူၼ်ႈႁူႉၼမ် မၢႆၽူင်း ပိူဝ်ႇထူဝ်းရသပ်းၼႆႉ ပေႃးဝႃႈ 68 78 89 99 ၼႃႇ။ ပေႃးၽႂ် မၢႆၽူင်းၽႂ်ပဵၼ်ၸိူင်ႉၼႆ တူဝ်တၢင်းလင်သုတ်းၼႃႇ ပဵၼ်ထၢတ်ႈၶမ်းၶႃႈ ပဵၼ်ထၢတ်ႈၶမ်း။ ပေႃးဝႃႈ ၶႃႈၶႂ်ႈၸႂ်ႉထၢတ်ႈၶမ်း တူဝ်တၢင်းလင်သုတ်းၼႃႇ လူဝ်ႇပဵၼ်တူဝ် 9 လူဝ်ႇပဵၼ်တူဝ် 8 ၼႃႇ။ ပေႃးတူဝ် 9 99 ၼႃႇ 99၊ ပေႃးတူဝ် 8 88 78 68 ၼၼ်ႉပဵၼ်ထၢတ်ႈၶမ်းၼႃႇ။ ပေႃးၶႂ်ႈႁႂ်ႈပဵၼ်ထၢတ်ႈၶမ်း ဢမ်ႇၼၼ် ပေႃးၶႂ်ႈၵတ်းယဵၼ် ထၢတ်ႈၼမ်ႉ ထၢတ်ႈၼမ်ႉၼႆႉ တူဝ်တၢင်းပၢႆပဵၼ် 56 65 ၼႃႇ 56 65 ၼႆႉပဵၼ်ထၢတ်ႈၼမ်ႉ။ ၵမ်းၼႆႉသမ်ႉ ၶႃႈၶႂ်ႈမီးသတိ ၶႂ်ႈမီးသတိလီလီ ၼၼ်ႉၼမ်လူဝ်ႇၸႂ်ႉပဵၼ်ထၢတ်ႈလိၼ်။ ထၢတ်ႈလိၼ်ၼႆႉသမ်ႉ ဢီႈသင်လူင်းပၢႆၼႃႇၼႆႉ 95 ၼႃႇ 95 59 45 54 ၼႆႉပဵၼ်ထၢတ်ႈလိၼ် 15 ၸိူင်ႉၼႆ။ ပေႃးၸိူင်ႉၼၼ်ၼႆႉ ပဵၼ်ၵူၼ်းတီႈမီးသမႃႇထိ မီးသတိလီ။ ၵႃႈၼၼ်ႉၵေႃႈလႆႈၼေႃႈ။ မီးၽႂ် တွင်းမီးၽႂ်ထၢမ်မၢႆၽူင်းဢိူဝ်ႈ တူၺ်းၵမ်းၼေႃႈ။ ၸွင်ႇမီးမႃး ပီႈၼွင်ႉထၢမ်မၢႆၽူင်းၶႃႈႁႃႉ မိူဝ်ႈၼႆႉ တူၺ်းၵမ်းၼေႃႈ။ ပီႈၼွင်ႉထၢမ်မၢႆၽူင်းၶႃႈၼေႃႈ တွပ်ႇၵမ်း 0644966800 ဢမ်ႇလီၶႃႈ ႁႃမႂ်ႇၼႃႈ။ 0644966680 ၼႆႉၵေႃႈ ႁႃမႂ်ႇၶႃႈ။ 0639794945 ဢၼ်ၼႆႉလီၶႃႈ။ 0814267842 ဢၼ်ၼႆႉ ႁႃမႂ်ႇၶႃႈ။ 0936123437 ဢၼ်ၼႆႉ ႁႃမႂ်ႇၶႃႈ။ ၼမ်ႇပၢတ်ႈၽူင်း ၵွင်းတြႃး မီးလႂ်ၶႃႈ ၼမ်ႇပၢတ်ႈၽူင်း 0926435481 ဢမ်ႇလီၶႃႈ။ မႃးၵွင်းပူးၶႃႈမႃး မႃးၵွင်းပူးၶႃႈမႃး မႃးၵွင်းပူး မႃးၵွင်းပူး ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢႃးတိတ်ႉ သြႃႇပႃႇၸူဝ်ႇ။ မႂ်ႇသုင်ၶႃႈ ပေႃႈသြႃႇ ယိၼ်းလီႁပ်ႉထွမ်ႇပၼ်ႁႅင်းယူႇၶႃႈ။ မႂ်ႇသုင်ၶႃႈ သျႄးပၼ်ယဝ်ႉၶႃႈ။ 095252319 ႁႃမႂ်ႇၶႃႈ။ 0968833656 ဢၼ်ၼႆႉ ၶႅမ်ႉၵႄႈၼႆႉ ၼႃႇ ၶႅမ်ႉၵႄႈ။ ၵူၼ်းၸၢႆးၼႆႉ လူဝ်ႇမီးတူဝ် 3 ၼႃႇ။ ၵူၼ်းၸၢႆးၼႆႉ လူဝ်ႇမီးတူဝ် 3 33။ ၵူၼ်းၸၢႆးၼႆႉ လူဝ်ႇမီးၵူႈၵေႃႉ 3 ၼႆႉ 33 ဢမ်ႇၼၼ်ၵေႃႈ 35 53 63 36 ၼႃႇ။ ၵူၼ်းၸၢႆးၼႆႉ လူဝ်ႇမီး 3။ ထွမ်ႇၵႂၢမ်းလုင်းသြႃႇမိူင်းလီ လၢတ်ႈသူၸဝ်ႈလႃႈ။ 3 ၼႆႉ ယႃႇပေပႅတ်ႈတႃႉလႃႈ ၼႃႇ။ ၵူၼ်းၸၢႆးၼႆႉ ႁႂ်ႈမီး 3 ၼႃႇ။ ဢၵျူဝ်းယႂ်ႇထူၼ်ႈၼႃႇ ဢၵျူဝ်းၶႅမ်ႉၼႃႇ ပုၼ်ႈတႃႇၵူၼ်းၸၢႆးၼႃႇ။ 0944627889 ၼႆႉမီး 27 ၼေႃႈ။ ၸႂ်ႉလႆႈၵႃႈ ၸႂ်ႉၸွမ်းၵၼ်။ ဢၼ်တၢင်းၼိူဝ်ၶႅမ်ႉဢဝ်ၼေႃႈ။ ဢၼ် 0968833656 ၼႆႉ ၶႅမ်ႉဢႃႈ။ ၸႂ်ႉၼၼ်ႉၼႃႇ ၶႅမ်ႉၼႃႇၼႃႇ။ 0969694665 ဢၼ်ၼႆႉၵေႃႈ ၶႅမ်ႉဢဝ်ၶႃႈ။ 0944477865 ဢၼ်ၼႆႉၵေႃႈ ၶႅမ်ႉဢဝ်။ 0657782974 ဢၼ်ၼႆႉၵေႃႈ ၶႅမ်ႉယူႇ။ 0622482751 ဢၼ်ၼႆႉ ႁႃမႂ်ႇၶႃႈ။ 0635268689 ဢၼ်ၼႆႉၵေႃႈ ၶႅမ်ႉ။ ဢေႃႈ မီးၵႃႈၼႆႉဢႃႈ မၼ်းၼႆႉၼႃႇ။ လၢႆမူင်း 11 မူင်း။ ၵူၼ်းဝၼ်း ပေႃႇတႃႇႁူး ၵူၼ်းဝၼ်းပေႃႇတႃႇႁူး ဢသၢၵ်ႈ 38 ဢသၢၵ်ႈ 38 သိတ်ႉ 4 လီ 32 သိတ်ႉ 5 လီ 40 သိတ်ႉ 4 လီ 32 ၵိုတ်းတူဝ် 6 ဝၼ်းပေႃႇတႃႇႁူး ၼိုင်ႈ သွင် သၢမ် သီႇ ႁႃႈ ႁူၵ်း ပီၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႇ၊ ၼႃႈၵၢၼ်ၵေႃႈသုၵ်ႉသၵ်ႉ ၼႃႈႁိူၼ်းၵေႃႈသုၵ်ႉသၵ်ႉ တီႈယူႇၵေႃႈသုၵ်ႉသၵ်ႉၼႃႇ။ ပီၼႆႉ ၸူမ်လီ မႄႈၸူမ်မႄႈၵိင်းႁႄႉၼႃႇ။ 0993264732 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈမီး 73 ၼႃႇ 73 ၼႆႉ 73 37 ၼႆႉ ႁႃမႂ်ႇၼႃႇ။ မႂ်ႇသုင်ၶႃႈ ထၢမ်မႃးလႆႈၶႃႈ။ ပေႃးၽႂ်ၶႂ်ႈထၢမ်ၵေႃႈ 11 မူင်းၼႃႇ တူၺ်းပၼ်လႆႈၶႃႈ။ 0944477865 ဢၼ်ၼႆႉလီဢေႃႈ လီတႄႉတႄႉ။ ပၢႆပဵၼ် 65 ၼႃႇ ၶႅမ်ႉၵႄႈ။ ပေႃးဝႃႈပၢႆပဵၼ် 65 ပဵၼ် 56 ၼႆ တိုၼ်းၽၢၼ်ဢႃႉၼႃႇ။ တေႃႇၸူဝ်ႈသၢၵ်ႈ တိုၼ်းၽၢၼ်ဢႃႉ။ ပၢႆပဵၼ် 65 ႁိုဝ် 56 ၼႆ ၽၢၼ်ဢႃႉ။ တင်းၸၢတ်ႈဢႃႉ မၼ်းၽၢၼ်ဢႃႉ။ ၵႂၢမ်းဢထိပ်ႉပႄႇပွင်ႇဝႃႈ ပေႃးၽႂ်မီး 65 ဢမ်ႇၼၼ်ၵေႃႈ 56 ၼႆ ပဵၼ်ၵူၼ်းလႅတ်း ပဵၼ်ၵူၼ်းၵတ်ႉ ပဵၼ်ၵူၼ်းၶႅၼ်ႇ ပဵၼ်ၵူၼ်းလႅတ်း ၼႂ်းၵၢၼ်ႁႃငိုၼ်း။ မၼ်းႁႃငိုၼ်း ၼႂ်းၶၢဝ်းယၢမ်းလဵဝ်ၵၼ်ၼႆႉ မၼ်းႁႃငိုၼ်းလၢႆႁူးလၢႆတၢင်းဢေႃႈၼႃႇ။ ၵူၼ်းဢၼ်မေႃႁႃငိုၼ်းၶဝ်ႈမႃး လၢႆႁူးလၢႆတၢင်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႆႉ ၵူၼ်းၵေႃႉၼႆႉၼႆႉ ဢမ်ႇၽၢၼ်ၼႃႇ။ ငိုၼ်းၼႆႉ ယႃႇပေပႂ်ႉတၢင်းလဵဝ်ၼႃႇ၊ ယႃႇပေပႂ်ႉတၢင်းလဵဝ်။ ပေႃးႁဝ်းပႂ်ႉတၢင်းလဵဝ်ၼႆႉ ပေႃးလုတ်ႈၼႆႉ ႁဝ်းတေတုၵ်ႉၶၼႃႇ။ ႁဝ်းလူဝ်ႇၵၢင်ဝႆႉလၢႆၽၢႆႇလၢႆတၢင်း၊ ႁဝ်းလူဝ်ႇႁၢင်ႈႁႅၼ်းဝႆႉလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႃႇ။ ယႃႇပေပႂ်ႉတၢင်းလဵဝ်၊ ယႃႇပေႁဵတ်းတၢင်းလဵဝ်ၼႃႇ။ ငိုၼ်းၼႆႉ ပိူၼ်ႈႁႃတၢင်းလဵဝ်၊ လူဝ်ႇႁႃလၢႆၽၢႆႇလၢႆတၢင်းၼႃႇ။ ပေႃးႁဝ်းပႂ်ႉတၢင်းလဵဝ်ၼႆႉ ပေႃးငိုၼ်းလႆမႃးၼႆႉ ႁဝ်းတုၵ်ႉၶၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဝႃႈ 56 65 ၼႆႉ ၵူၼ်းဢၼ်ၸႂ်ႉ 56 ဢမ်ႇၼၼ်ၵေႃႈ 65 ၼႆႉ မေႃႁႃငိုၼ်းလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႆၶႃႈဝႃႈ ဢထိပ်ႉပႄႇ။ 0977253882 ၼႃႇ။ ဢၼ်ၼႆႉ ပေႃးမီး 72 ၼႆ မၼ်းမီးငိုၼ်းၼႃႇ။ 0966862587 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဢၼ်ႁႃငိုၼ်းၵျႃႉ ၵူၼ်းဢၼ်ႁႃငိုၼ်းလႅတ်း ၵူၼ်းဢၼ်ႁႃငိုၼ်းလႆႈၼမ် လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႆႉ တူဝ်ၼပ်ႉ 56 65 ၼႃႇ၊ တူဝ်ၼပ်ႉ 82 28 828 656 ၼႃႇ၊ 456 789 878 159 168 ၼႃႇ။ ၶဝ်ၸိူဝ်းၼႆႉ ပဵၼ်ၵူၼ်းမေႃပူၵ်းပွင် လၢႆးႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၶႃႈ။ 09668996148 ဢၼ်ၼႆႉလႄႈၶႃႈ ၸႂ်ႈလႄႈ။ ၵိူတ်ႇဝၼ်းၸၼ် ဢသၢၵ်ႈ 42 သိတ်ႉငၢႆႈလီသႄႇ ၵိုတ်းသွင် ပီၼႆႉ ၸူဝ်ႈဢမ်ႇလီၼႃႇ သတိသွပ်ႇၵၢမ်ႇၼႃႇ ၽိတ်းၵၼ်တင်းပီဢႃႉ ပီၼႆႉၼႃႇ။ 0915538343 ဢၼ်ၼႆႉ ၸႂ်ႈလႄႈၶႃႈ။ 0814011863 ဢၼ်ၼႆႉ ႁႃမႂ်ႇ။ 0966793328 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 0967892249 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ၵူၼ်းဝၼ်းသဝ် ဢသၢၵ်ႈ 41 ပီၼႆႉ မီးၶေႃႉ ပီၼႆႉ ပီၼႆႉ ၶေႃႉၼမ် ဢမ်ႇလီၶႃႈ ပီၼႆႉ ၸူဝ်ႈဢမ်ႇလီ ဢသၢၵ်ႈ 41 ဝၼ်းသဝ်။ 0656175826 ဢၼ်ၼႆႉလီၶႃႈ။ 0649634815 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈ ၸႂ်ႉ 0656175826 ၼႃႇ။ ဢဝ်ပႅတ်ႈ 815 ၼႆႉ ဢဝ်ပႅတ်ႈ။ 0815894842 ဢဝ်ပႅတ်ႈႁႂ်ႈမၼ်းၸႂ်ႉ ပိူၼ်ႈလီၸႂ်ႉ။ ပေႃးၶႂ်ႈၸႂ်ႉၵေႃႈၸႂ်ႉလႆႈ ပေႃးၸႂ်ႉၵေႃႈ ထႅင်ႈ 6 ပီၵေႃႈ ၶိုၼ်းမိူၼ်ၼႆၵူၺ်း ထႅင်ႈ 10 ပီၵေႃႈ မိူၼ်ၼႆၵူၺ်းၼႃႇ။ မၼ်းမေႃပဵၼ်သထေးလႆႈဢႃႈ။ ပေႃးၸႂ်ႉ 81 ၼႆႉ မၼ်းမေႃပဵၼ်ၵူၼ်းမၢၵ်ႈၵူၼ်းမီးလႆႈပွၵ်ႈ။ 0966743587 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 0991427922 ဢၼ်ၼႆႉ ဢမ်ႇၸႂ်ႈၶႃႈ ပိူၼ်ႈၸႂ်ႉ ႁၢမ်ႈဝႆႉၶႃႈ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 40 ၼႃႇ သဵတ်ႈငၢႆႈလႄႈသႄႇ ပီၼႆႉ ဢသၢၵ်ႈသုင် တၢင်ႇသွမ်းတေႃႇသၢၵ်ႈၸေႊၼႃႇ တၢင်ႇသွမ်းတေႃႇသၢၵ်ႈၸေႊ။ သွမ်းတေႃႇသၢၵ်ႈၸေႊၼႆႉ ငၢႆႈငၢႆႈၵေႃႈ သိုဝ်ႉၶဝ်ႈၼဵဝ်မႃးႁေ လူင်း သိုဝ်ႉၵူၺ်ႈသုၵ်းမႃးႁေၵွပ်ႇ မီးၵူၺ်ႈသုၵ်းႁေ မီးၼမ်ႉႁေ မီးၶဝ်ႈၼဵဝ်ႁေ လႆႈယဝ်ႉၼႃႇ သွမ်းတေႃႇသၢၵ်ႈၸေႊ ၼႃႇ တေတႅမ်ႈပၼ်ၼႆႉ ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ မိူဝ်ႈၼႆႉ ႁူပ်ႉၵၼ်ၵႃႈၼႆႉၵွၼ်ႇ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ယွၼ်းႁႂ်ႈႁၵ်ႉၵၼ် ယွၼ်းႁႂ်ႈၽွမ်ႉၵၼ်ၼမ်ၼမ်ၶႃႈ။ ယွၼ်းႁႂ်ႈယူႇလီ မီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း သေၵမ်းၶႃႈ။ မႂ်ႇသုင်ၶႃႈ။